မႂ်ႇသုင်ၶႃႈ မႂ်ႇသုင်ထိုင်ပီႈၼွင်ႉၽူႈပၼ်ႁႅင်း ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈၶႃႈဢေႃႈ။ ၵေႃႈဝၼ်းမိူဝ်ႈၼႆႉ ႁဝ်းၶႃႈတေမႃးႁူပ်ႉထူပ်း ဢုပ်ႇဢူဝ်းၸွမ်း ၽူႈၵုမ်းထတ်းၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈဢေႃႈ။ ဝၼ်းမိူဝ်ႈၼႆႉ ႁဝ်းၶႃႈတေမႃးဢုပ်ႇဢူဝ်းၸွမ်း ၽူႈၵုမ်းထတ်းၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတႄႉၵေႃႈ ၵဵဝ်ႇၵပ်းလူၺ်ႈလွင်ႈ ဢၼ်ပၢင်လိူၵ်ႈတင်ႈ ဢၼ်တေမႃးဝၼ်းထီႉ 28 လိူၼ်တီႇသႅမ်ႇပႃႇ ပီ 2025 ၼႆႉၼႆၶႃႈဢေႃႈ။ ၵွပ်ႈပိူဝ်ႈၼၼ်လႄႈ ႁဝ်းၶႃႈမႃးလဵပ်ႈႁဵၼ်းတူၺ်း ဝၢၼ်ႈမိူင်းႁဝ်းၶႃႈၼႆႉ မီးမႃးပၢင်လိူၵ်ႈတင်ႈ လၢႆပွၵ်ႈလၢႆၶႃႈ လၢႆယၢမ်း ၼႆသေတႃႉၵေႃႈ ၵူၺ်းၵႃႈ ပေႃးမႃးတူၺ်းၶိုၼ်းႁဵတ်းၼၼ်ၼႆၼႆႉ ဝၢၼ်ႈမိူင်းႁဝ်းၶႃႈၼႆႉ ဢမ်ႇတွၼ်ႈ ၵတ်းယဵၼ် ႁိင်ႈၼွၼ်းမႃးသေပွၵ်ႈၼၼ်ႉၶႃႈၼႃႇၼေႃႈ။ ယွၼ်ႉပိူဝ်ႈၼၼ်လႄႈ ပၢင်လိူၵ်ႈတင်ႈ ဢၼ်တေမႃးထႅင်ႈ ဝၼ်းထီႉ 28 လိူၼ်တီႇသႅမ်ႇပႃႇၼႆႉ မၼ်းတေပဵၼ်ၸိူင်ႉႁိုဝ်ၼႃႇ ပုၼ်ႈတႃႇဝၢၼ်ႈမိူင်းႁဝ်းၶႃႈ ပုၼ်ႈတႃႇၵူၼ်းမိူင်းႁဝ်းၶႃႈၼႆႉ ႁဝ်းၶႃႈတေမႃးယွၼ်းဢုပ်ႇဢူဝ်းၸွမ်း ၽူႈၵုမ်းထတ်းၸုမ်းၶၢဝ်ႇၽူႈတွႆႇႁွၵ်ႈၶႃႈၶႃႈ။ မႂ်ႇသုင်ၶႃႈ ၽူႈၵုမ်းထတ်းၶႃႈ။ ၶႃႈ မႂ်ႇသုင်ၶႃႈ။ ၽူႈၵုမ်းထတ်းၶႃႈ ပေႃးမႃးတူၺ်းၶိုၼ်းႁဵတ်းၼၼ် ပၢင်ဢိင်ၼိူဝ်ၵၢၼ်ဝၢၼ်ႈၵၢၼ်မိူင်းႁေၵေႃႈဝႃႈ ပၼ်ႁႃၵၢၼ်မိူင်းၼႆႉ လူဝ်ႇလႆႈၵႄႈလူၺ်ႈၵၢၼ်မိူင်းၼႆၼၼ်ႉၶႃႈၼႃႇၼေႃႈ။ ၵွပ်ႈပိူဝ်ႈၼၼ်လႄႈ ပုၼ်ႈတႃႇတေၵႄႈလူၺ်ႈလွၵ်းလၢႆးၵၢၼ်မိူင်းၼႆၼႆႉ ပၢင်လိူၵ်ႈတင်ႈ ဢၼ်တေၸတ်းႁဵတ်းဝၼ်းထီႉ 28 လိူၼ်တီႇသႅမ်ႇပႃႇ ပီ 2025 ဢၼ်တေမႃးထႅင်ႈတၢင်းၼႃႈၼႆႉ မၼ်းတေၶႂ်ႈဝႃႈ ပၢင်လိူၵ်ႈတင်ႈမၼ်း ဢၼ်ၼၼ်ႉၼႆႉ မၼ်းၶႂ်ႈဝႃႈ ပွင်ႇသင်တႄႉတႄႉၶႃႈ ၸွမ်းၼင်ႇ ဢၼ်သိုၵ်းမၢၼ်ႈၶဝ်ဝၢင်းၽႅၼ် ဢၼ်ႁဵတ်းသၢင်ႈမႃးၼႆႉၶႃႈ။ တင်ႈတႄႇၸုမ်းသိုၵ်းမၢၼ်ႈယိုတ်းဢႃႇၼႃႇမႃးၼႆႉ မၼ်းတမ်းဝႆႉၽႅၼ်တၢင်းၵၢၼ်မိူင်း မၼ်းႁႃႈၶေႃႈၼၼ်ႉၼႃႇၼေႃႈ။ ဢေႃႈ ၼႂ်းၼင်ႇႁႃႈၶေႃႈၼၼ်ႉ ၵေႃႈပႃးၵၢၼ်လိူၵ်ႈတင်ႈၼႆႉဢၼ်ၼိုင်ႈဢႃႈ။ ၵွပ်ႈၼၼ်လႄႈ ၵၢၼ်လိူၵ်ႈတင်ႈဢၼ်ဝႃႈၼႆႉ ဢၼ်တေၸတ်းၼႆႉၼၼ်ႉၼႃႇၼေႃႈ ပွင်ႇဝႃႈ မိူဝ်ႈၵမ်းပူၼ်ႉၼၼ်ႉတႄႉ မိူဝ်ႈတေယိုတ်းဢႃႇၼႃႇတႄႉၵေႃႈ တေႁဵတ်းပၼ်ပၢင်လိူၵ်ႈတင်ႈၽႂ်းၽႂ်းၼႆႁေၵေႃႈ ဢေႃႈ ၸတ်းၵၢၼ် ၽွင်းငမ်းဝၢၼ်ႈမိူင်း 6 လိူၼ်ၼိုင်ႈၵမ်း 6 လိူၼ်ၼိုင်ႈၵမ်းၼႆႁေၵေႃႈ တေႃႇမႃးၼႆႉ ပဵၼ်လၢႆၵမ်းဢဝ်ၼၼ်ႉၼႃႇၼေႃႈ။ ဢေႃႈ ဢေႃႈ ဢေႃႈၶႃႈ။ ထိုင် မိူဝ်ႈပီၵၢႆမႃးၼႆႉ ၸင်ႇဝႃႈ ၺႃးၾၢႆႇမိူင်းၶႄႇၶဝ် မိပ်ႇဝႃႈ ထုၵ်ႇလီၸတ်းပၢင်လိူၵ်ႈတင်ႈၽႂ်းၽႂ်းၼႆႁေၵေႃႈ ၶိုၵ်ႉၶၵ်ႉႁေၵေႃႈ တေၸတ်းႁၢင်ပီ 2025 ၼႆႁေၵေႃႈ ပဵၼ်မႃးၼၼ်ႉၼႃႇ။ ဢေႃႈ ဢေႃႈ။ ပေႃးတူၺ်းတႄႉၵေႃႈ ပၢင်လိူၵ်ႈတင်ႈ ဢၼ်ၵမ်းၼႆႉၼႆႉ မၼ်းဢမ်ႇမိူၼ်ပၢင်လိူၵ်ႈတင်ႈ ဢၼ်ယၢမ်ႈၸတ်းႁဵတ်းမႃးၵူႈၵမ်းၵၼ်ၼေႃႈ။ ဢေႃႈ မိူၼ်ၸိူင်ႉၼင်ႇ ပၢင်လိူၵ်ႈတင်ႈ ဢၼ်ယၢမ်ႈၸတ်းႁဵတ်းမႃးၵူႈၵမ်းၼႆႉ ဢၼ် ႁဝ်းတေဝႃႈ ပၢင်လိူၵ်ႈတင်ႈဢၼ်ဝႃႈၼႆႉ မၼ်းၼႄၽႃႇႁၢင်ႈဝႃႈ ဝၢၼ်ႈမိူင်းၼႆႉ မၼ်းလူဝ်ႇ မၼ်း တေလႆႈဝႃႈ ဝၢၼ်ႈမိူင်းၵတ်းယဵၼ်ႁိၼ်ႉၼွၼ်းယဝ်ႉ လိူၵ်ႈတင်ႈၵေႃႈ လိူၵ်ႈတင်ႈလွတ်ႈလွတ်ႈလႅဝ်းလႅဝ်းယဝ်ႉၼႆ မၼ်းၼႄၽႃႇႁၢင်ႈ လွင်ႈလွတ်ႈလႅဝ်းထၢင်ႇႁၢင်ႈ လွင်ႈပွင်ႇသႂ်ဝၢၼ်ႈမိူင်းဢႃႈၼေႃႈ။ ဢေႃႈ ဢေႃႈ ဢေႃႈ။ ဝၢၼ်ႈမိူင်းပဵၼ်သိုၵ်းပဵၼ်သိူဝ်ၼႆ ၵိုင်ႉၵၢင်ႉမႃးၸတ်းပၢင်လိူၵ်ႈတင်ႈၼႆ ဢႃႇၼႃႇၵွင်ႈၵၢင်ႇၼႆ မၼ်းသုင်ႇငမ်းဝႆႉၼႆ မၼ်းတေၸတ်းလႆႈလိူၵ်ႈတင်ႈလွတ်ႈလွတ်ႈလႅဝ်းလႅဝ်းႁႃႉၼႆ ၽႂ်ၵေႃႈဢမ်ႇယုမ်ႇ။ ၵွပ်ႈၼၼ်လႄႈ ဢႃႇသီႇယၼ်ႇယင်းတူၵ်းလၢတ်ႈဝႃႈ ပၢင်လိူၵ်ႈတင်ႈၼႆႉ တေဢမ်ႇသူင်ႇတူဝ်တႅၼ်းၵႂႃႇ ပႂ်ႉတူၺ်း။ ဢေႃႈ တၢင်ႇဝၢၼ်ႈတၢင်ႇမိူင်းၵေႃႈ တွၼ်ႈၼင်ႇၼၼ်ၼႃႇ။ မိူၼ်ၸိူင်ႉၼႂ်းလုၵ်ႈမိူင်းဢႃႇသီႇယၼ်ႇၼႆႉၵေႃႈ တိုၵ်ႉလႆႈငိၼ်းဢွၵ်ႇသဵင်မႃး မိူဝ်ႈမိူဝ်ႈသိုၼ်းၼႆႉဝႃႈ ဢေႃႈ တိုၵ်ႉလႆႈငိၼ်းဢွၵ်ႇသဵင်မႃး မိူဝ်ႈသိုၼ်းၼႆႉဝႃႈ မိူင်းထႆးၵေႃႈ တေသူင်ႇတူဝ်တႅၼ်းၵႂႃႇပႂ်ႉတူၺ်းၵေႃႉၼိုင်ႈ တိုၵ်ႉလၢတ်ႈမႃးၸိူင်ႉၼႆ။ ၵူၺ်းၵႃႈ ဢၼ်ၼႆႉၼႆႉၵေႃႈ ဢၼ်လုၵ်ႈၸုမ်းဢႃႇသီႇယၼ်ႇ ဢၼ်တေၵႂႃႇပႂ်ႉတူၺ်းၼႆႉၼႆႉၵေႃႈ မၼ်းဢမ်ႇၸႂ်ႈလႄႈဝႃႈ ယူႇတီႈၵၢင်ၸႂ်ဢႃႇသီႇယၼ်ႇၼႆႉၵႂႃႇၼႆႉ ၵၢင်ၸႂ်မိူင်းၽႂ်မိူင်းမၼ်းႁေၵႂႃႇဝႆႉ။ ဢေႃႈ မၼ်းပဵၼ်ၸိူင်ႉၼႆၼေႃႈ။ ဢေႃႈ ၵွပ်ႈၼၼ်လႄႈၼႆ ၵမ်ႈၼမ်လႆႈႁၼ်ထိုင်ဝႃႈ ဝၢၼ်ႈမိူင်းတိုၵ်ႉပဵၼ်ၽိုၼ်းပဵၼ်ၽႆးယူႇ မၼ်းတေဢမ်ႇမီးလွင်ႈလွတ်ႈလႅဝ်းထၢင်ႇႁၢင်ႈ မၼ်းတေဢမ်ႇမီးလွင်ႈပွင်ႇသႂ် မၼ်းပဵၼ်ပၢင်လိူၵ်ႈတင်ႈ ဢၼ် တေလႆႈဝႃႈ ဢၼ်ၶိၼ်ႁဵတ်း ပၢင်လိူၵ်ႈတင်ႈပွမ် ပိူဝ်ႈတႃႇ တေလႆႈတၢင်းမၵ်းမၼ်ႈဝႃႈ ၸုမ်းသိုၵ်းယိုတ်းဢႃႇၼႃႇၼႆႉ ပဵၼ်ၶုၼ်မိူင်းပဵၼ်တၢင်းၵၢၼ် ၼႆၼၼ်ႉၵူၺ်းၼၼ်ႉၼႃႇ။ ဢေႃႈ ဢေႃႈ ဢေႃႈ။ ၵူၺ်းၵႃႈ ၾၢႆႇၼိုင်ႈတႄႉ ၶဝ်ၵေႃႈဝႃႈ ၶဝ်ႁဵတ်းၸွမ်းၽႅၼ်တၢင်းၵၢၼ်မိူင်းၶဝ် ႁႃႈၶေႃႈ ဢၼ်ပႃးဝႃႈ တေၽဵဝ်ႈၶူဝ်ႇဝိတ်ႉႁႂ်ႈႁၢႆၼႆႉ တေႁဵတ်းၵၢၼ်ငၢၼ်း NCA ႁႂ်ႈပဵၼ်ၵၢၼ်ၼႆႉ တေႁဵတ်းပၼ်ပၢင်လိူၵ်ႈတင်ႈၼႆႉ မီးယူႇႁႃႈၶေႃႈၼၼ်ႉၼႆႉၵေႃႈ ပႃးၵၢၼ်လိူၵ်ႈတင်ႈၼႆႉ ဢၼ်ၼိုင်ႈၼၼ်ႉၼႃႇၼေႃႈ။ ဢေႃႈ ၵူၺ်းၵႃႈ တွၼ်ႈတႃႇၵူၼ်းမိူင်းႁဝ်းတႄႉၵေႃႈ ပေႃးထွမ်ႇတူၺ်းတေႃႇထိုင်တေႃႈလဵဝ်ၼႆႉ ငိၼ်းႁၼ်ၽႂ်သူၼ် ပႃးၸႂ်ၵႃႈႁိုဝ် ပႃးၸႂ်သႂ်ႇၸႂ်သႂ်ႇၶေႃး ပႃးၸႂ်ဝႃႈတေလိူၵ်ႈတင်ႈၼႆၵေႃႈ ဢမ်ႇႁၼ်ၵႃႈႁိုဝ်။ ဢေႃႈ သမ်ႉထႅင်ႈ ပႃႇတီႇၵၢၼ်မိူင်းၵေႃႈ ၶဝ်ၵေႃႈဢမ်ႇလႆႈတိုဝ်ႉတၢင်း တႃႇတေႁႃသဵင် ပိုတ်ႇၽဵင်းႁႂ်ႈႁွၼ်ႈပၼ်ႇ ၸွမ်းတႃႈၸွမ်းတၢင်း ႁႂ်ႈတွတ်ႈပၼ်ၶႅပ်းၵၢင်ၸႂ် ႁဝ်းလႆႈႁႃသဵင်ၸိူင်ႉၼၼ်ၵေႃႈ ဢမ်ႇလႆႈတိုဝ်ႉတၢင်းၼၼ်ႉၼႃႇ။ ပႃႇတီႇၵၢၼ်မိူင်းၸိူင်ႉၼႆၵေႃႈ ပေႃးတေၽႅဝ်လႆႈၶႃႈၼေႃႈ။ ၼႆႉပေႃးလူဝ်ႇ ပေႃးဝႃႈထႅင်ႈ ဝၼ်းထီႉ 28 ၼႆႉ ပေႃးလူဝ်ႇႁဵတ်းဢဝ်ၼၼ်ႉၼႃႇ။ ဢေႃႈ ဢေႃႈ ဢၼ်ၼႆႉ ပႃႇတီႇၵၢၼ်မိူင်းၵေႃႈ ဢမ်ႇလႆႈတိုဝ်ႉတၢင်း တႃႇတေလူင်းပိုၼ်ႉတီႈ ႁႂ်ႈၵေႃႈႁႃသဵင်တႄႉတႄႉဝႃႈဝႃႈၵေႃႈ ဢမ်ႇလႆႈႁဵတ်း။ သမ်ႉထႅင်ႈ ၵူၼ်းမိူင်းၼႆႉၵေႃႈ ဢမ်ႇပႃးၸႂ် တုၵ်ႉၶယွၼ်ႉပၢင်တိုၵ်းသိုၵ်းသိူဝ် တုၵ်ႉၶယွၼ်ႉ ပၢႆးမၢၵ်ႈမီးတူၵ်းတႅမ်ႇ တုၵ်ႉၶယွၼ်ႉ ဢမ်ႇမီးလွင်ႈႁူမ်ႇလူမ်ႈ ယူႇသဝ်းဢမ်ႇမီးလွင်ႈႁူမ်ႇလူမ်ႈ ဢႃႇၼႃႇၸၢၵ်ႈ မၢႆမီႈဝၢၼ်ႈမိူင်း သုမ်ႇငမ်းထိုင် ၶီႈလၵ်ႉၵူၼ်းၸူၼ်လိူင်ႇ ၸဵမ်ၸိူဝ်းၼႆႉၼၼ်ႉၼႃႇၼေႃႈ။ ဢေႃႈၶႃႈ။ ဢၼ်ၸိူဝ်းၼႆႉၼႆႉ မၼ်းႁဵတ်းႁႂ်ႈ ၵူၼ်းမိူင်းၼႆႉ ဝၢႆႇႁူဝ်မႃးတူၺ်း သူၼ်ၸႂ်လွင်ႈၵၢၼ်လိူၵ်ႈတင်ႈၼႆႉ ႁႂ်ႈႁဵတ်းလႆႈႁၼ်ၸိူင်ႉၼႆ တႅတ်ႈတႅတ်ႈလႅင်းလႅင်းၼၼ်ႉၼႃႇ။ ဢေႃႈ ဢေႃႈၶႃႈ ဢေႃႈၶႃႈ။ ၽူႈၵုမ်းထတ်းႁဝ်းၶႃႈ ပေႃးမႃးတူၺ်းၶိုၼ်းၼႆၼၼ်ႉၼႆႉ ပၢင်လိူၵ်ႈတင်ႈ ဢၼ်ၸတ်းႁဵတ်းမႃး မိူၼ်ၸိူင်ႉၼင်ႇဝႃႈ ပႃႇတီႇသူင်ႇတီႇမူဝ်ႇၶရေႇသီႇၼႆႉၼႆႉ မၼ်းမီးမႃးယဝ်ႉၼႆႉ ဢၼ်ၸွမ်းၼင်ႇႁဝ်းၶႃႈႁူႉလႆႈၵေႃႈ မၼ်းမီးမႃးႁႃႈပွၵ်ႈၼႆၶႃႈၼေႃႈ။ ဢၼ်မိူဝ်ႈတၢင်းၼၼ်ႉၵေႃႈ တေၸၢင်ႈမီးယူႇ မီးမႃးပႃးယူႇ။ ၵွပ်ႈပိူဝ်ႈၼၼ်လႄႈ ပၢင်လိူၵ်ႈတင်ႈၵမ်ႈၼမ်တႄႉၵေႃႈ ပေႃးမႃးတူၺ်းၶိုၼ်းဝႃႈ ဢမ်ႇဝႃႈၶိူင်ႈၸၢၵ်ႈၼၼ်ႉၶႃႈၼေႃႈ၊ ၶိူင်ႈၸၢၵ်ႈမီးယူႇသၢမ်ဢၼ်ၼႆႉ သၢမ်မဵဝ်းၼႆႉ ၵဵဝ်ႇၵပ်းလူၺ်ႈလွင်ႈဢၼ် ထႅၵ်ႉၼူဝ်ႇလူဝ်ႇၵျီႇ ဢၼ်ၵဵဝ်ႇၵပ်းလွင်ႈၼၼ်ႉ လွင်ႈၼႂ်းၶိူင်ႈၸၢၵ်ႈသင်သင်ၸိူဝ်းၼႆႉ ၶဝ်ၵေႃႈ ႁဵတ်းဢဝ်ႁင်းၵူၺ်းၶဝ် ဢမ်ႇတွၼ်ႈပိုတ်ႇၽိူၺ်ၽႂ်ဝႃႈ မၼ်းတေပဵၼ် မၼ်းတေပဵၼ်လွင်ႈၸႅတ်ႈၸၢင်ႇတႄႉ ၼႆ ၸဵမ်ၸိူဝ်းၼႆႉၼႆႉ ဢၼ်လွင်ႈၸိူဝ်းၼႆႉၵေႃႈ ၶဝ်ၵေႃႈ ဢမ်ႇတွၼ်ႈပိုတ်ႇၽိူၺ်ၼႆၼၼ်ႉၶႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈ ပၢင်လိူၵ်ႈတင်ႈ ဢၼ်တေၸတ်းၶိုၼ်ႈ ပွၵ်ႈၵမ်းထီႉႁႃႈၼႆႉ မၼ်းတေၸၢင်ႈၵႄႈလိတ်ႈပၼ်ႁႃ ၵၢၼ်မိူင်း ဢၼ်မီးယူႇတၢင်းၼႂ်းမိူင်းႁူမ်ႈတုမ်မိူင်းမၢၼ်ႈၼႆႉ ဢၼ်လႆႈတႄႉယူႇၶႃႈ ၽူႈၵုမ်းထတ်းႁဝ်းၶႃႈ။ ၼႆႉ မိူၼ်ၼင်ႇလၢတ်ႈမိူဝ်ႈၵႆႈၼၼ်ႉၶႃႈၼႃႇၼေႃႈ။ ႁဵတ်းပၢင်လိူၵ်ႈတင်ႈဢၼ်ဝႃႈၼႆႉ သင်ၸိူဝ်ႉလႆႈႁဵတ်းတီႈ ၵူၼ်းမိူင်းၵေႃႈ လႆႈယူႇသႃႇၵတ်းယဵၼ်ယိၼ်းၼွၼ်း ပႃႇတီႇၵၢၼ်မိူင်းၵေႃႈ ၶဝ်ႈပႃးလႆႈလွတ်ႈလွတ်ႈလႅဝ်းလႅဝ်း သမ်ႉထႅင်ႈ ၵူၼ်းမိူင်းၵေႃႈ တွတ်ႈၶႅပ်းၵၢင်ၸႂ်လႆႈလွတ်ႈလႅဝ်းလႅဝ်း လွတ်ႈလွတ်ႈလႅဝ်းလႅဝ်း ၽူႈပၵ်းတႃပႂ်ႉတူၺ်းၵေႃႈ လွတ်ႈလွတ်ႈလႅဝ်းလႅဝ်း ပေႃးမိူၼ်ၸိူင်ႉၼႆၵွၼ်ႇ မၼ်းတွင်ႈတေမူၼ်ႉမႄးလႆႈ ၵၢၼ်ဝၢၼ်ႈၵၢၼ်မိူင်းၼၼ်ႉၼႃႇ။ ပေႃးတူၺ်းတေႃႈလဵဝ်ၼႆႉၼႆ တေလႆႈဝႃႈ ၵၢၼ်လိူၵ်ႈတင်ႈၼႆႉသေတႃႉၵေႃႈ မၼ်းတႃႇတေမၵ်းမၼ်ႈ ဢၼ်ႁဝ်းၼႆႉ ႁဝ်းဢမ်ႇၸႂ်ႈလူင်ပွင်ၸိုင်ႈ သိုၵ်းယိုတ်းဢႃႇၼႃႇယဝ်ႉ၊ ႁဝ်းပဵၼ်ၸိုင်ႈလူင်ပွင်ၸိုင်ႈ ၵူၼ်းမိူင်းလိူၵ်ႈတင်ႈယဝ်ႉ၊ မၼ်းၶႂ်ႈလႆႈၸိုဝ်ႈၼႆႉၵူၺ်းၼေႃႈ။ ပေႃးၶႂ်ႈလႆႈၸိုဝ်ႈၼႆႉၵူၺ်းၼႆၵေႃႈ ဝၢၼ်ႈမိူင်းၼႆႉတႄႉ တေႃႈလဵဝ်ၼႆႉ ပဵၼ်ပၢင်တိုၵ်းသိုၵ်းသိူဝ်ၵၼ်ယူႇၼႆ ဝၢႆးလိူၵ်ႈတင်ႈယဝ်ႉၵေႃႈ တိုၼ်းတေသိုပ်ႇပဵၼ်ၵႂႃႇၸိူင်ႉၼႆၵူၺ်း။ တိုၼ်းတေသိုပ်ႇပဵၼ်ၵႂႃႇၸိူင်ႉၼႆၵူၺ်း။ တႃႇတေႁႂ်ႈ မူၼ်ႉမႄးလႆႈၼႆ ထိုင်ၵူၼ်းမိူင်းၵေႃႈ ၽူႈတႅၼ်းၵူၼ်းမိူင်းၵေႃႈ ထိုင်ၵႂႃႇၼႂ်းလုတ်ႉတေႃႇ ၼႂ်းသၽႃးလီလီယဝ်ႉၼႆသေတႃႉၵေႃႈ တေႁဵတ်းလႆႈမွၵ်ႈၵႃႈႁိုဝ် ၽႂ်ပႆႇၸၢင်ႈဝႃႈ။ ဢေႃႈၶႃႈ။ ၵူၺ်းၵႃႈ တီႈၶႅၼ်းလိူဝ်မီးယူႇ။ ၵူၺ်းၵႃႈ ၾၢႆႇၼိုင်ႈၵေႃႈ ၼႂ်းပိုၼ်ႉတီႈ ဢၼ်ပဵၼ်ပၢင်တိုၵ်းသိုၵ်းသိူဝ်ၼႆႉ တႃႇတေလူတ်းယွၼ်ႇလႆႈၵမ်းလဵဝ်ၼႆတႄႉၵေႃႈ ႁႂ်ႈပေႃးပဵၼ်မႃးၸိူင်ႉၼႆတႄႉ လႅပ်ႈတေဢမ်ႇပဵၼ်။ ႁဵတ်းသင်လႃႇၼႆ ပေႃးတူၺ်းၾၢႆႇၸုမ်းယိပ်းၵွင်ႈၵၢင်ႇလုၵ်ႉၽိုၼ်ႉၼႆႉၵေႃႈ ၶဝ်လႆႈဝႃႈ ၵမ်ႈၼမ်ဝႃႈ မီးတၢင်းဢၼ်ဢုပ်ႇဢူဝ်း လူဝ်ႇလႆႈတိုၵ်းဢဝ်မၢင်ႇဢဝ်ႁႂ်ႈလႆႈၵူၺ်း။ ယွၼ်ႉပိူဝ်ႈဝႃႈ ၶဝ်ၼႆႉ မၼ်းပဵၼ်လူင်ပွင်ၸိုင်ႈသိုၵ်း ဢၼ်ၶႃႈ ၵူၼ်းဝၢၼ်ႈၵူၼ်းမိူင်း လူႉတၢႆ ဢေႃႈၶႃႈ။ ပွႆႇမၢၵ်ႇသႂ်ႇဝတ်ႉဝႃး ၽႃသိူဝ်ႇႁူင်းယႃ မူႇဝၢၼ်ႈ ၵူၼ်းဝၢၼ်ႈၵူၼ်းမိူင်းယူႇသဝ်းၸိူဝ်းၼႆႉၼႆႉ ၶဝ်ၶႃႈႁႅမ်ၵူၼ်းဝၢၼ်ႈၵူၼ်းမိူင်းမႃးၼမ်ၼႃႇ။ ၵွပ်ႈၼၼ်ၼႆ ၶဝ်ၼႆႉ မၼ်းထုၵ်ႇလီဝႃႈ တႃႇတေဢုပ်ႇဢူဝ်းၵၼ်ၼႆႉ မၼ်းမီးတၢင်းဢႃႈ။ ၵွပ်ႈၼၼ်လႄႈ ၾၢႆႇၼိုင်ႈ တင်းသွင်ၾၢႆႇၼႆႉ ၾၢႆႇၸုမ်းသိုၵ်းမၢၼ်ႈၵေႃႈ ပေႃးပဵၼ်ၸုမ်းဢၼ်လုၵ်ႉၽိုၼ်ႉ မိူၼ်ၸိူင်ႉၼင်ႇ ၸုမ်းဢၼ်လုၵ်ႉၽိုၼ်ႉ ဢၼ်ယူႇတႂ်ႈ ဢၼ်ပဵၼ်ၸုမ်းသိုၵ်း ဢၼ်ပဵၼ်ၸုမ်းမၢၼ်ႈ ဢၼ်လုၵ်ႉၽိုၼ်ႉတင်းလၢႆၸိူဝ်းၼႆႉၼႆႉ ၶဝ်ၵေႃႈ ဢမ်ႇႁၼ်ထိုင်ဝႃႈ တႃႇတေဢုပ်ႇဢူဝ်းၵၼ်ဢႃႈ။ ၵွပ်ႈၼၼ်လႄႈၼႆ ဢၼ်ဝႃႈပိုတ်ႇတၢင်းတႃႇဢုပ်ႇဢူဝ်းၼႆႉ ပိုတ်ႇဝႃႈပဵၼ်တွၼ်ႈတႃႇ ERO ၸုမ်းယိပ်းၵွင်ႈၵၢင်ႇ ၸၢဝ်းၶိူဝ်းၸိူဝ်းဢမ်ႇၸႂ်ႈမၢၼ်ႈၼႆၵူၺ်းၼႆႉ ၶဝ်လၢတ်ႈဝႃႈ တေႁဵတ်း NCA ၵႂႃႇ တေႁဵတ်း NCA ၵႂႃႇၼႆ။ ၵွပ်ႈၼၼ် ၼႂ်းဝၢၼ်ႈမိူင်းၼႆႉ ပၢင်လိူၵ်ႈတင်ႈၼႆႉယဝ်ႉၵႂႃႇၼႆ ပၢင်တိုၵ်းသိုၵ်းသိူဝ်ၼႆႉ မၼ်းတိုၼ်းဢမ်ႇလူတ်းယွၼ်ႇလႆႈၶႃႈလူး။ တေႃႈလဵဝ်ၵေႃႈတူၺ်းလူး။ ဢေႃႈၶႃႈ။ ၼႂ်းမိူင်းတႆးပွတ်းႁွင်ႇ ၵိုတ်းသိုၵ်းၵၼ်ဝႆႉၼႆၵေႃႈ ၵိုတ်းတႃႇႁွမ်ႁႅင်းၼႆ ၶဝ်ဝႃႈၼႆလူး။ ၵိုတ်းတႃႇႁွမ်ႁႅင်း ၵိုတ်းတႃႇလိုဝ်ႈႁိူဝ်ႉဝႆႉ တေမၢင်ၶိုၼ်း။ တွၼ်ႈသမ်ႉဝႃႈ တေမၢင်ၶိုၼ်းၼႆၼၼ်ႉၵူၺ်း ပွင်ႇဝႃႈ တိုၼ်းတေမၢင်ၶိုၼ်းၼၼ်ႉၼႃႇၼေႃႈ။ ၵွပ်ႈၼၼ်လႄႈ ၾၢႆႇၸုမ်းသိုၵ်းမၢၼ်ႈၵေႃႈ ပေႃးတူၺ်းတေႃႈလဵဝ်ၼႆႉၼႆႉ မၼ်းၵေႃႈလႆႈႁႅင်းၵမ်ႉၵႅမ်ၵမ်ႉၸွႆႈ တင်းမိူင်းၶႄႇဝႃႈ မိူင်းရတ်ႉသျႃးဝႃႈ မိူင်းဢိၼ်ႇတိယဝႃႈ မိူင်းပႄႇလႃႇရုတ်ႉဝႃႈ မၼ်းလႆႈတၢင်းၵမ်ႉၸွႆႈမႃးၼႆႉ ႁႅင်းသိုၵ်းမၼ်းသႃႇမႃး။ ပေႃးမၼ်းသႃႇမႃးၼႆႉ မၼ်းၵေႃႈ တေဢိင်ဢဝ်လွင်ႈ ဢၼ်ႁႅင်းသိုၵ်းမၼ်းသႃႇမႃးၼႆႉ မၼ်းၵေႃႈတိုၼ်းတေၶႂ်ႈလႆႈၶိုၼ်းၼႃႈလိၼ် ဢၼ်မၼ်းသုမ်းယူႇယဝ်ႉ။ ပေႃးမိူၼ်ၸိူင်ႉၼၼ် ပေႃးၸႂ်ႉၶႄႇမီးပၼ် ၶႄႇၶဝ်ပၼ်ၼႆၵေႃႈ တေပွႆႇမၢၵ်ႇသႂ်ႇ တိုၼ်းတေမိူၼ်ၼႆတိၵ်းတိၵ်းဢႃႈ။ ပၢင်လိူၵ်ႈတင်ႈၼႆႉယဝ်ႉၵႂႃႇၵေႃႈ ပၢင်တိုၵ်းသိုၵ်းသိူဝ်ၼႆႉ တိုၼ်းတေဢမ်ႇယဝ်ႉ။ တိုၼ်းတေဢမ်ႇယဝ်ႉ။ ဢေႃႈၶႃႈ။ ၽူႈၵုမ်းထတ်းၶႃႈ ဢၼ်ၵဵဝ်ႇၵပ်းလူၺ်ႈလွင်ႈပၢင်လိူၵ်ႈတင်ႈၵမ်းၼႆႉၼႆႉ ပေႃးမႃးတူၺ်းၶိုၼ်း ၵဵဝ်ႇၵပ်းလွင်ႈလွတ်ႈလႅဝ်းၵၢၼ်သိုဝ်ႇၼႆႉၼႆႉ မၼ်းမီးလွင်ႈလွတ်ႈလႅဝ်းတႄႉၶႃႈ ၽူႈၵုမ်းထတ်းႁဝ်းၶႃႈ။ ၸွမ်းၼင်ႇဢၼ်ၽူႈၵုမ်းထတ်းႁဝ်းၶႃႈ လဵပ်ႈႁဵၼ်းယူႇၵူႈဝၼ်းၼႆႉ ၵဵဝ်ႇၵပ်းလွင်ႈသိုဝ်ႇ ဢၼ်တႃႇတေမိူဝ်းႁဵတ်းပိုၼ်ၽႄႈ ၵဵဝ်ႇၵပ်းလွင်ႈၵၢၼ်ပၢင်လိူၵ်ႈတင်ႈၸိူဝ်းၼႆႉ မၼ်းငဝ်းလၢႆးမၼ်းပဵၼ်ႁိုဝ်ဝႆႉၶႃႈ မိူဝ်ႈလဵဝ်ၶႃႈ။ လွင်ႈလိူၵ်ႈတင်ႈၼႆႉ ပေႃးတူၺ်းမိူင်းမၢၼ်ႈ မိူင်းႁူမ်ႈတုမ်မၢၼ်ႈ တေႃႈလဵဝ်ၼႆႉ ဢၼ်ႁဵတ်းၵၢၼ်လႆႈၸွမ်းၸုမ်းသိုၵ်းမၢၼ်ႈၵေႃႈ တေပဵၼ်သိုဝ်ႇဢၼ်ၸွမ်းၸႂ်ၶဝ်။ ဢေႃႈ ဢေႃႈၶႃႈ။ ပေႃးမိူၼ်ၸိူင်ႉၼင်ႇ သိုဝ်ႇဢၼ်ဝႃႈပဵၼ်သိုဝ်ႇလွတ်ႈလႅဝ်းထၢင်ႇႁၢင်ႈၼႆႉ ၵိုတ်း BBC ၸုမ်းလဵဝ်ၵူၺ်းၼႆယူႇလႄႈ ဢၼ်ၼၼ်ႉၵေႃႈ ပေႃးဢမ်ႇၸႂ်ႈႁႅင်း သိုဝ်ႇဢၼ်ယႂ်ႇယႂ်ႇ မီးလူင်ပွင်ၸိုင်ႈလူင်ယူႇဝႆႉတၢင်းလင်မၼ်းၼႆ တႃႇ BBC တေယူႇလွတ်ႈၵေႃႈ တေဢမ်ႇမီးလူး။ ဢေႃႈ ဢေႃႈၶႃႈ။ မိူၼ်ၸိူင်ႉၼင်ႇ သိုဝ်ႇတၢင်ႇၸုမ်းၼႆႉ ၸုမ်းလႂ်ၵေႃႈ တိုၼ်းယူႇလႆႈ ၼႂ်းဝၢၼ်ႈၼႂ်းမိူင်း ပိူၼ်ႈၼၢင်းဝႃႈလူး။ သိုဝ်ႇဢၼ်ၵိုတ်းၼႂ်းမိူင်းၼႆႉ ၼိုင်ႈၵေႃႈ မၼ်းပဵၼ်သိုဝ်ႇဢၼ်လႅမ်သွင်ၾၢႆႇၼၼ်ႉၼႃႇၼေႃႈ။ ပေႃးဢမ်ႇၼၼ်ၼႆ မၼ်းတိုၼ်းယူႇလႆႈၼၼ်ႉၼႃႇ။ ဢေႃႈ ဢေႃႈ။ ၵွပ်ႈၼၼ်လႄႈ ႁဝ်းတေတူၺ်းပၢင်လိူၵ်ႈတင်ႈၼႆႉ မၼ်းလွတ်ႈလႅဝ်း ဢမ်ႇလွတ်ႈလႅဝ်းႁႃႉၼႆ ၼိုင်ႈ ႁဝ်းၵေႃႈလူဝ်ႇတူၺ်းမၢႆမီႈဝၢၼ်ႈမိူင်းၼၼ်ႉၼႃႇၼေႃႈ။ ဢေႃႈ။ မၢႆမီႈဝၢၼ်ႈမိူင်း ဢၼ်ပဵၼ်ယူႇတေႃႈလဵဝ်ၼႆႉ ၸွင်ႇမၼ်းလွတ်ႈလႅဝ်းႁိုဝ်။ ၸွင်ႇမၼ်းလွတ်ႈလႅဝ်း တေႃႈလဵဝ်ၼႆႉ ပၢႆႉ ၼႂ်းႁွင်ႈပၢင်ၵုမ်ၶၢဝ်ႇ ဢုပ်ႇၵၼ် မိူဝ်ႈၼႆႉဝႃႈ လူမ်းပဝ်ႇပၢႆႉ ပႃႇတီႇလူမ်ႉႁေ ၵႂႃႇငႄႈၶူဝ်သႂ်ႇလူမ်းပဝ်ႇပၢႆႉလူမ်ႉၵေႃႈ ယင်းၺႃးတီႉၼႆ ဝူၼ်ႉတူၺ်းၶႃႈလႃႈ။ သမ်ႉထႅင်ႈ ၼိူဝ်ၾဵတ်ႉသ်ပုၵ်ႉတၢင်ႇႁေၵေႃႈ ၵႂႃႇႁဵတ်းၼႃႈႁႃးႁႃးၵေႃႈ ၺႃးတီႉၼႆ ဝူၼ်ႉတူၺ်းၶႃႈလႃႈ။ ဢေႃႈ မၼ်းလွတ်ႈလႅဝ်းမွၵ်ႈၵႃႈႁိုဝ်။ ဢေႃႈ ဢၼ်ၼႆႉ မၼ်းၼႄၽၢင်ႁၢင်ႈဝႃႈ ၵၢၼ်လိူၵ်ႈတင်ႈၼႆႉ မၼ်းမီးလွင်ႈလွတ်ႈလႅဝ်း။ ဢေႃႈ ဢၼ်ၼႆႉ လွင်ႈမၢႆမီႈ ဢေႃႈ လွင်ႈမၢႆမီႈ မိူၼ်ၸိူင်ႉၼင်ႇ မၢႆမီႈၵဵဝ်ႇၵပ်းၵၢၼ်လိူၵ်ႈတင်ႈၼႆႉ ၽႂ်သႄႉၵၢၼ်လိူၵ်ႈတင်ႈၼႆၵေႃႈ တိုၼ်းပဵၼ်ၵၢၼ်ယႃႉၵၢၼ်လိူၵ်ႈတင်ႈၼႆ ဝႃႈၼႆမႃးၵမ်းလဵဝ်။ တီႈတႄႉၼႆႉ ၵၢၼ်လိူၵ်ႈတင်ႈၼႆႉ မၼ်းတိုၼ်းလူဝ်ႇလႆႈထတ်းသၢင်လႆႈလႄႈ။ ဢေႃႈ ဢေႃႈၶႃႈ။ ဢၼ်ၼႆႉၶေႃႈၼိုင်ႈ။ ဢေႃႈ ဢေႃႈ ၶေႃႈထီႉသွင်ၼႆႉ လူဝ်ႇတူၺ်းဝႃႈ ၶေႃႇမသျိၼ်ႇၵၢၼ်လိူၵ်ႈတင်ႈၼႆႉ မၼ်းလွတ်ႈလႅဝ်းႁႂ်ႈမၼ်းႁဵတ်းလႆႈမွၵ်ႈၵႃႈႁိုဝ်။ ၶေႃႇမသျိၼ်ႇၵၢၼ်လိူၵ်ႈတင်ႈ ဢၼ်ဝႃႈၼႆႉၼႆႉ ပဵၼ်ၽႂ်တင်ႈမႃး။ ဢေႃႈ ၸွင်ႇၸႂ်ႈၵူၼ်းမိူင်းၽၵ်းၵႃႇ တႄႉတႄႉဝႃႈ။ ဢၼ်ယူႇၵၢင်။ တွင်းယူႇၵၢင်တႄႉဝႃႈ။ ဢေႃႈၶႃႈ။ ၶေႃႇမသျိၼ်ႇၵၢၼ်လိူၵ်ႈတင်ႈၼႆႉ ၸွင်ႇလွတ်ႈလႅဝ်း။ ဢေႃႈ ထႅင်ႈၶေႃႈၼိုင်ႈၵေႃႈ တေပဵၼ်လွင်ႈဢီႈသင်လႃႇ၊ တေလႆႈဝႃႈ ပႃႇတီႇဢၼ်ၶဝ်ႈလိူၵ်ႈတင်ႈၼႆႉ ၸွင်ႇမၼ်းၶဝ်ႈလႆႈလွတ်ႈလွတ်ႈလႅဝ်းလႅဝ်း ထၢင်ႇႁၢင်ႈ၊ တွင်းႁႃသဵင်လႆႈလွတ်ႈလွတ်ႈလႅဝ်းလႅဝ်း ထၢင်ႇႁၢင်ႈ။ ဢေႃႈ ပေႃးဢမ်ႇႁႃသဵင်လႆႈလွတ်ႈလွတ်ႈလႅဝ်းလႅဝ်း ထၢင်ႇႁၢင်ႈၼႆ တေႁိုဝ်ဝႃႈ ပၢင်လိူၵ်ႈတင်ႈၼႆႉ လွတ်ႈလႅဝ်းထၢင်ႇႁၢင်ႈလႆႈၶႃႈလႃႇ။ ဢေႃႈၶႃႈ။ တေႃႈလဵဝ်ၼႆႉ ပႃႇတီႇဢၼ်တေၶဝ်ႈလိူၵ်ႈတင်ႈၼႆႉ ၽူႈတႅၼ်းတေၶဝ်ႈလိူၵ်ႈတင်ႈၼႆႉ ဢမ်ႇပႆႇဝႃႈတႃႇတေလိူၵ်ႈတင်ႈလႆႈလွတ်ႈလွတ်ႈလႅဝ်းလႅဝ်းလႃႈ။ တူဝ်ၶဝ်တေပိုတ်ႇတူဝ်ႁေၵေႃႈဝႃႈ ႁဝ်းပဵၼ်ၽူႈလိူၵ်ႈတင်ႈၵူၼ်းမိူင်း ၼႆ တမ်းႁတ်းဢႃႈ။ ၸုမ်းလႂ်တေမႃးယိုဝ်းတၢႆမိူဝ်ႈလႂ်ၵေႃႈ ဢမ်ႇႁူႉဢႃႈ။ ဢူဝ်ႇၶေႇ။ ၵွပ်ႈၼၼ်ၼႆႉ တူၼ်ႈတႃႇၶဝ် တမ်းလွတ်ႈလႅဝ်းဢႃႈ။ ဢေႃႈ ဢူဝ်ႇၶေႇ ဢူဝ်ႇၶေႇ။ လႆႈၵူဝ်တၢင်းၼွၵ်ႈတၢင်းၼႂ်းဢႃႈ။ ပေႃးတေလၢတ်ႈသိုဝ်ႈၼႃႇၵေႃႈ ၵူဝ်သိုၵ်းမၢၼ်ႈတီႉ။ ဢေႃႈ။ ပေႃးတေလၢတ်ႈ ႁၢင်ႈၼႆႉၼႃႇၵေႃႈ ၸွမ်းၸႂ်သိုၵ်းမၢၼ်ႈၵေႃႈ ႁဝ်းၵူဝ်ၸုမ်းတၢင်းၼွၵ်ႈ တၢင်းၼွၵ်ႈမၢင်။ ၸိူဝ်းၼႆႉၼႆႉ မၼ်းပူၼ်ႉၼႄၽၢင်ႁၢင်ႈဝႃႈ လွင်ႈလွတ်ႈလႅဝ်းထၢင်ႇႁၢင်ႈၼႆႉ မၼ်းတေပဵၼ်လႆႈမွၵ်ႈၵႃႈႁိုဝ်ၼႆ ၸိူဝ်းၼၼ်ႉၼႃႇ။ ဢေႃႈ တူဝ်ယၢင်ႇမၼ်း တေႃႈလဵဝ်ၼႆႉ ပေႃးဝႃႈႁဝ်းၶႃႈတူၺ်းၶေႃႈမုၼ်းတီႈ IPCM ၼႆႉၼေႃႈ။ Independent Press Council Myanmar ၼႆႉ IPCM ၼႆႉ လၢတ်ႈဝႃႈ ၸုမ်းသိုဝ်ႇၼႆႉ ဢၼ်ၶဝ်လႆႈသဵၼ်ႈမၢႆမၼ်းၼႆႉ ၸုမ်းသိုဝ်ႇၼႆႉ မီး 60၊ သိုဝ်ႇလွတ်ႈလႅဝ်းၼႆႉ မီး 60 ၸုမ်းဢႃႈ၊ ဢမ်ႇယွမ်း 60 ၸုမ်း။ ဢူဝ်ႇၶေႇ။ ၼႂ်းၼင်ႇ 60 ၸုမ်းၼႆႉ တႃႇ 40 ၸုမ်းပၢႆၼႆႉ လႆႈဢွၵ်ႇၼွၵ်ႈမိူင်းဝႆႉမူတ်းဢႃႈ၊ လႆႈယူႇ လႆႈငိူင်ႉဢွၵ်ႇတၢင်းၼွၵ်ႈ ၸွမ်းလႅၼ်လိၼ်ပႅတ်ႈမူတ်းဢႃႈ။ ဢူဝ်ႇၶေႇ။ ဢၼ်ၵိုတ်းယူႇ 20 ပၢႆၼႆႉၵေႃႈ ဢမ်ႇလွတ်ႈလႅဝ်းထၢင်ႇႁၢင်ႈ လႆႈသိူင်ႇတူဝ် လပ်ႉတူဝ်ႁေၵေႃႈယူႇ။ ထႅင်ႈဢၼ်ၼိုင်ႈၵေႃႈ မိူၼ်ၸိူင်ႉႁဝ်းဝႃႈၼၼ်ႉၼႃႇၼေႃႈ၊ ၾၢႆႇၼိုင်ႈၵေႃႈ လႆႈဢွၵ်ႇၶၢဝ်ႇလိူမ်ႈၵိူမ်ႈပၼ် လွင်ႈသိုၵ်းမၢၼ်ႈၵျိူၵ်ႈ။ ပေႃးမိူၼ်ၸိူင်ႉၼၼ်ၼႆ ႁဝ်းၶႂ်ႈတႅမ်ႈတႄႉတႄႉႁႃႉၼႆ ႁဝ်းဢမ်ႇၸၢင်ႈဝႃႈလႄႈ၊ ပေႃးလႆႈဢွၵ်ႇၶၢဝ်ႇလွင်ႈသိုၵ်းမၢၼ်ႈၵျိူၵ်ႈ။ ၵွပ်ႈၼၼ်လႄႈၼႆ လွင်ႈလွတ်ႈလႅဝ်းသိုဝ်ႇၼႆ တေမီးဢမ်ႇမီးၼႆ ႁဝ်းၵေႃႈလူဝ်ႇလႆႈပႂ်ႉတူၺ်းထႅင်ႈ။ ၵူၺ်းၼႃႇ လွင်ႈလွတ်ႈလႅဝ်းသိုဝ်ႇတူင်ႇဝူင်းၵူၼ်း ဢၼ်ၵူၼ်းမိူင်းမီးသုၼ်ႇလႆႈၸႂ်ႉတိုဝ်းၵူႈၵေႃႉၼႆတႄႉၵေႃႈ တိုၼ်းလွတ်ႈလႅဝ်းႁႂ်ႈဢိတ်းဢႃႈ။ ဢူဝ်ႇၶေႇ။ တိုၼ်းတေၸၢင်ႈၺႃး တိုၼ်းတေၸၢင်ႈၺႃးမၢႆမီႈ ဢၼ်ၵဵဝ်ႇၶွင်ႈၵၢၼ်လိူၵ်ႈတင်ႈ၊ တိုၼ်းတေၸၢင်ႈၺႃးမၢႆမီႈ ဢၼ်ၵဵဝ်ႇၶွင်ႈၵၼ်တင်း ဢီႇလႅၵ်ႉထရေႃးၼိၵ်ႉ ဢၼ်ဝႃႈ 66D ၼႆႉ တိုၼ်းတေၸၢင်ႈၵဵဝ်ႇၶွင်ႈၺႃးတူဝ်ၼႆႉ။ ၵွပ်ႈၼၼ်လႄႈ လွင်ႈလွတ်ႈလႅဝ်းသိုဝ်ႇ ဢၼ်ဝႃႈၼၼ်ႉၼႆ ပေႃးတူၺ်းငဝ်းလၢႆးတေႃႈလဵဝ်ၼႆတႄႉၵေႃႈ မီးဢႃႈ ယိုတ်း ပေႃးတႅၵ်ႈၵၼ်တင်းပၢင်လိူၵ်ႈတင်ႈ ႁဝ်းဝႃႈ ပၢင်လိူၵ်ႈတင်ႈ 2015 ပၢင်လိူၵ်ႈတင်ႈ 2020 ၼႆႉတႄႉၵေႃႈ မၼ်းပဵၼ်လူင်ပွင်ၸိုင်ႈၵူၼ်းမိူင်းႁဵတ်းၵမ်းလဵဝ်ၶႃႈလႄႈၼေႃႈ။ ဢၼ်ၼႆႉတႄႉ လွတ်ႈလႅဝ်းထၢင်ႇႁၢင်ႈ တူဝ်ၸုမ်းၶၢဝ်ႇၽူႈတွႆႇႁွၵ်ႈၵေႃႈ ယင်းမိူဝ်းတီႈ ႁဵတ်းပၢင်တီႇပဵတ်ႉ တီႈပၢင်လူင်ၼႆႉ တီႈလႃႈသဵဝ်ႈၼႆႉ တီႈတူၼ်ႈတီးၼႆႉ တီႈၵဵင်းတုင်ၼႆႉ ႁဝ်းမိူဝ်းႁဵတ်းပၢင်တီႇပဵတ်ႉ ပႃႇတီႇ ႁွင်ႉပႃႇတီႇမႃးႁႂ်ႈၶႅင်ႇၵၼ်ဝႃႈ ပႃႇတီႇၽႂ်လီၼႆ ၶႅင်ႇၵၼ်လၢတ်ႈၸိူင်ႉၼႆလူး။ တေႃႈလဵဝ်ၼႆႉ ပႆႇဝႃႈၸိူင်ႉၼၼ်ၼႃႇ ဢမ်ႇၸၢင်ႈႁဵတ်းႁႂ်ႈၶိုင်ႁႂ်ႈဢိတ်းဢႃႈ။ ၽူႈသိုဝ်ႇၶၢဝ်ႇတေပႃးၵွင်ႈထႆႇၵႂႃႇ လတ်းၵိၵ်ႉလတ်းလၢၼ်ႇၵႂႃႇၼႆ တေဢမ်ႇလွတ်ႈလႅဝ်းႁႂ်ႈဢိတ်းၼႆ ၼႆၵေႃႈ ၵေႃႈႁူႉတႅၵ်ႇလႅင်းဢဝ်ၼၼ်ႉၼႃႇၼေႃႈ။ ၵူၺ်းၵႃႈ ပႂ်ႉတူၺ်းထႅင်ႈဝႃႈ ပၢင်လိူၵ်ႈတင်ႈတႄႉတႄႉ ဝၼ်းထီႉ 28 ၼႆႉ တေပဵၼ်မႃးၸိူင်ႉႁိုဝ်ထႅင်ႈၼၼ်ႉၼႃႇၼေႃႈ။ ဢေႃႈၶႃႈ ဢေႃႈၶႃႈ။ ယဝ်ႉၵေႃႈ သမ်ႉထႅင်ႈဢၼ်ၶႃႈ ၽူႈၵုမ်းထတ်းႁဝ်းၶႃႈ။ ၵူၼ်းၵမ်ႈၼမ်ၼႆႉ ဢွၼ်ၵၼ်ဝႃႈၶႃႈ ပႃႇလိူၵ်ႈတင်ႈၼႆႉ မၼ်း ပေႃးဝႃႈပဵၼ်ပႃႇလိူၵ်ႈတင်ႈ တီႈဢၼ်ၸႅတ်ႈၸၢၼ်ႇၼႆႉ လူဝ်ႇလႆႈမီးလွင်ႈၽဵင်ႇပဵင်း ပဵၼ်ထမ်း ၼႃႇ ၸဵမ်ၸိူဝ်းၼႆႉၶႃႈၼႃႇ။ လွင်ႈဢၼ်ၽဵင်ႇပဵင်းဝႃႈၼၼ်ႉ ဝႃႈပဵၼ်ထမ်းၼႃႇ ပုၼ်ႈတႃႇၵူၼ်းမိူင်းဢႃႇ ဝႃႈၼၼ်ႉ မၼ်းပဵၼ်သင်ၸိူင်ႉႁိုဝ်တႄႉၶႃႈ ၽူႈၵုမ်းထတ်းၶႃႈ။ ၵူၼ်းမိူင်းၼႆႉ လွင်ႈၽဵင်ႇပဵင်းပဵၼ်ထမ်းၼႆႉ ၵူၼ်းမိူင်းၼႆႉ ဢမ်ႇႁူႉၶႃႈ လဵဝ်။ ဢေႃႈ ၵမ်ႈၼမ်ၵႂႃႇၼေႃႈ။ ဢေႃႈၶႃႈ ၵမ်ႈၼမ် ၵူၼ်းႁႃၸဝ်ႉၵိၼ်ၶမ်ႈၼႆႉ မၼ်းဢမ်ႇႁူႉဝႃႈ လွင်ႈၽဵင်ႇပဵင်းပဵၼ်ထမ်းဝႃႈ ပဵၼ်ဢီႈသင်ၼႆ မၼ်းဢမ်ႇႁူႉ။ ဢၼ်မၼ်းႁူႉၼႆႉတႄႉ ၼိုင်ႈ ၶဝ်ႈၼႂ်းယွင်ၼႂ်းယဵင်းတွင်ႈမီး၊ ၼမ်ႉမီးၼမ်ႉမၼ်း ၼႂ်းသွင်ၾႆးတွင်ႈမီး။ ဢေႃႈၶႃႈ ၼႆၵေႃႈ မၼ်းႁူႉ။ လွင်ႈၽဵင်ႇပဵင်းပဵၼ်ထမ်းၼႆႉ လူႉသုမ်းမႃးၼႆႉ ပၢၼ်ႁဝ်းတေႃႈလဵဝ်ၼႆႉ မၼ်းၶႂ်ႈၵိုတ်းဢေႇၼႃႇယဝ်ႉ။ ဢၼ်ၵိုတ်း ၵိူတ်ႇၶိုတ်း လီႁူမ်ႈမၢႆပၢင်လူင် ႁႂ်ႈဝႃႈ ဝၢၼ်ႈမိူင်းသႃႇယႃႇပၢင်ႇသႂ် ပၢၼ်ၸဝ်ႈၾႃႉတႆးၽွင်းငမ်းၼၼ်ႉ ႁဝ်းၵႂႃႇမႃးႁႃၵိၼ်ငၢႆႈၼႆႉ ၵူၼ်းပၢၼ်ၼၼ်ႉၼႆႉ မၼ်းၵိုတ်းၼမ်ဢႃႈ။ ဢေႃႈ ၵွပ်ႈၼၼ်လႄႈ ၵူၼ်းမိူင်းဢၼ်ၵိူတ်ႇၺႃးတေႃႈလဵဝ်ၼႆႉၼႆႉ မၼ်းၺႃး တၢမ်ႇဢၼ်ၶီႇၼဵၵ်းတဵၵ်းတဵင်မႃး ၵူႈပွၵ်ႈၵူႈပွၵ်ႈလႄႈ ၶႃႈႁႃးၵူၼ်းဝၢၼ်ႈၵူၼ်းမိူင်းၵေႃႉဝၢင်းလႃႇၼႆႉ လႃႈ သိုၵ်းမၢၼ်ႈမႃးပွၵ်ႈၼႆႉ မၼ်းလီၼႃႇၼႆဝႃႈ ႁဵတ်းသင်လႄႈလီလႃႇၼႆၼေႃႈ ႁွင်ႉၵၼ်ထၢမ်။ ပူႇၵႄႇႁဝ်းတိုၵ်ႉၺႃးတႃမိုဝ်းၵမ်ႈပွၵ်ႈဝႆႉၼႆ မၼ်းမႃးလိူၼ်ၼႆႉၼႆဝႃႈ။ ဝူၼ်ႉတူၺ်းၶႃႈလူး။ ပူႇၵႄႇႁဝ်းတိုၵ်ႉၺႃးတႃမိုဝ်းၵမ်ႈၼႂ်းလိူၼ်ၼႆႉၼႆ ဝူၼ်ႉတူၺ်းၶႃႈလူး။ မၼ်းလီၼႃႇဝႃႈၼႆ။ ဢၼ်ၵႃႈၵွၼ်ႇပူၼ်ႉမႃး 1 လိူၼ်ၼႆႉ ၺႃးလၢႆၵမ်း။ ဢေႃႈၶႃႈ ဢေႃႈၶႃႈ 1 လိူၼ်ၼႆႉ ၺႃးလၢႆၵမ်း။ ၵွပ်ႈၼၼ်လႄႈ လွင်ႈလွတ်ႈလႅဝ်းထၢင်ႇႁၢင်ႈ ဢၼ်ဝႃႈၼႆႉၼႆႉ ၵူၼ်းမိူင်းၼႆႉ ပေႃးတူဝ်ၶဝ်ဢမ်ႇလႆႈၵႂႃႇယူႇတီႈမိူင်းလွတ်ႈလႅဝ်းထၢင်ႇႁၢင်ႈယဝ်ႉၼႆ ၸေးၸိမ်ႇလွင်ႈလွတ်ႈလႅဝ်းထၢင်ႇႁၢင်ႈၼႆႉၵေႃႈ ၶဝ်ၵေႃႈတေဢမ်ႇပေႃးႁူႉ။ ပေႃးမိူၼ်ၸိူင်ႉၼၼ် ၸႂ်လုၵ်ႉၽိုၼ်ႉၵေႃႈ တေဢမ်ႇပေႃးမီး၊ ပေႃးပၼ်ၼိုင်ႈဢိတ်းၵေႃႈ တေသၢဝ်ၼၼ်ႉၼႃႇ။ ဢေႃႈ ဢေႃႈ ၵူၺ်းၼႃႇ ပေႃးတဵၵ်းတိၵ်းတိၵ်းတႄႉၵေႃႈ သၽေႃးတြႃးၶွင်ၵူၼ်းမိူင်းၶူင်းၵၢင်ယဝ်ႉ ပေႃးတဵၵ်းၼႆတႄႉၵေႃႈ တိုၼ်းတေလုၵ်ႉၽိုၼ်ႉဢႃႈ။ ဢၼ်လုၵ်ႉၽိုၼ်ႉၶွင်တေႃႈလဵဝ်ၼႆႉၵေႃႈ ယွၼ်ႉပိူဝ်ႈတဵၵ်းၼႃႇ။ ပေႃးတဵၵ်းတဵင်ၼႆၵေႃႈ တင်ႈၶိုၼ်ႈမႃး ၸုမ်းယိပ်းၵွင်ႈၵၢင်ႇလုၵ်ႉၽိုၼ်ႉ တေႃႇသူႈၵၼ်ၼႃႇ။ ၸုမ်းလႂ်ၵေႃႈယဝ်ႉဢႃႈ ယွၼ်ႉပိူဝ်ႈဝႃႈ တဵၵ်းတဵင်ၵၼ်ၼၼ်ႉၵူၺ်း တွင်းဝႃႈ မီးၸုမ်းယိပ်းၵွင်ႈၵၢင်ႇလုၵ်ႉၽိုၼ်ႉမႃးၼၼ်ႉၼႃႇ။ ဢေႃႈ ၵွပ်ႈၼၼ်လႄႈ ပၢင်လိူၵ်ႈတင်ႈဢၼ်ဝႃႈ ၶႂ်ႈႁႂ်ႈမီးလွင်ႈၽဵင်ႇပဵင်းပဵၼ်ထမ်း ဢၼ်ဝႃႈၼႆႉတႄႉၵေႃႈ တူၺ်းမိူင်းသိင်ႇၵႃႇပူဝ်ႇၶဝ် မိူင်းဢမေႇရိၵၼ်ႇၶဝ် ၸိူဝ်းၼႆႉ ပႆႇဝႃႈသင် မိူင်းႁိမ်းႁွမ်း မိူင်းထႆးၼႆႉၵေႃႈယဝ်ႉ ပေႃးပၢင်လိူၵ်ႈတင်ႈၼႆႉ လိူၵ်ႈတင်ႈလႆႈလွတ်ႈလွတ်ႈလႅဝ်းလႅဝ်းၶႃႈလူး။ လိူၵ်ႈတင်ႈႁႃသဵင်လႆႈလွတ်ႈလွတ်ႈလႅဝ်းလႅဝ်းၶႃႈလူး။ ထတ်းသၢင်လႆႈလွတ်ႈလွတ်ႈ ထတ်းသၢင်လႆႈလွတ်ႈလွတ်ႈလႅဝ်းလႅဝ်း ၽႂ်ဢမ်ႇတီႉၽႂ်ၶႃႈလူး။ ဢေႃႈၶႃႈ ဢၼ်ၼႆႉမၼ်းပဵၼ်ၶႃႈၼႆႉ။ ၵူၺ်းၼႃႇ တႃႇၵူၼ်းမိူင်းတေပေႃးတေလႆႈယူႇလွတ်ႈလႅဝ်းထၢင်ႇႁၢင်ႈ ဢၼ်ဝႃႈၼႆႉ သိုၵ်းမၢၼ်ႈႁႂ်ႈ ဢၼ်မၼ်းႁဵတ်းပၢင်လိူၵ်ႈတင်ႈ ဢၼ်ဝႃႈၼႆႉ တေႃႈလဵဝ်ၵွၼ်ႇၼေႃႈ။ ဢၼ်ႁဵတ်းပၢင်လိူၵ်ႈတင်ႈတေႃႈလဵဝ်ၼႆႉတႄႉ ၵမ်ႈၼမ်ဢွၼ်ၵၼ်ထတ်းသၢင်ဝႃႈ ပိူဝ်ႈတႃႇ ၼိုင်ႈၵေႃႈ ပိူဝ်ႈတႃႇမၼ်းတေလႆႈတၢင်းမၵ်းမၼ်ႈ ဝႃႈမၼ်းပဵၼ်လူင်ပွင်ၸိုင်ႈ ဢၼ်လိူၵ်ႈတင်ႈၶိုၼ်ႈမႃး။ ပေႃးယဝ်ႉၼၼ်ႉၵေႃႈ မၼ်းၵေႃႈတေၶႂ်ႈတိတ်းတေႃႇၵူႈမိူင်းမိူင်း၊ မၼ်းတိတ်းတေႃႇၶႄႇ ၶႄႇၵေႃႈတေမီးၼႃႈမီးတႃဢိတ်းၼႄႇ၊ လိူၵ်ႈတင်ႈႁႂ်ႈၶိုၼ်ႈမႃးၼႃႇၼႄႇ၊ မၼ်းဢမ်ႇၸႂ်ႈလူင်ပွင်ၸိုင်ႈ ၸုမ်းသိုၵ်းယိုတ်းဢႃႇၼႃႇၼႄႇ။ ၵွပ်ႈၼၼ်လႄႈ မိူင်းၶႄႇၼႆႉ တေႁဵတ်းၵၢၼ်ၶူင်းၵၢၼ်ပၢႆးမၢၵ်ႈမီးဢႃႈ၊ တေတႄႇဢႃႈၼႄႇ၊ ၶႄႇၵေႃႈတေတႄႇၵၢၼ်ပၢႆးမၢၵ်ႈမီးၶဝ် မႃးပဵၼ်တၢင်းၵၢၼ်ၵမ်းလဵဝ်။ ပႂ်ႉတူၺ်းၶႃႈလူး။ တမ်ႈပႆႇလိူၵ်ႈတင်ႈ ၶဝ်ပေႃးႁၢင်ႈႁႅၼ်းတႃႇတေတႄႇမႃးၶူင်းၵၢၼ် Belt and Road Initiative ၶဝ် BRI ဢၼ်တေလတ်းမိူင်းတႆးပွတ်းႁွင်ႇၼႆႉ ပေႃးတေတႄႇဢႃႈ။ သမ်ႉထႅင်ႈ မိူဝ်ႈၵၢင်လိူၼ်တီႇသႅမ်ႇပႃႇၼႆႉၵေႃႈဝႃႈ ၶႄႇတေတႄႇၶိုၼ်း ၽၢႆလူင်ၼမ်ႉၵဵဝ် ၼမ်ႉၵဵဝ် ဢေႃႈ ၽၢႆလူင်ၼမ်ႉၵဵဝ် တီႈၼမ်ႉၵဵဝ်ၶွႆႈၼႆႉ ၼမ်ႉၵဵဝ်တူၵ်း ၼမ်ႉၵဵဝ်ဢွၵ်ႇမႃးၶွႆႈၵၼ်ၼႆႉ တေႁဵတ်းၽၢႆလူင် တီႈၼၼ်ႈဢေႃႈၼႆ။ ဢၼ်ၸိူဝ်းၼႆႉၼႆႉ မၼ်းပဵၼ်ၶူင်းၵၢၼ်မိူင်းၶႄႇလူၼ်ႉလူၼ်ႉၼႃႇ။ ၵွပ်ႈၼၼ်လႄႈ ဢၼ်သူၼ်းဢီးႁႂ်ႈႁဵတ်းပၢင်လိူၵ်ႈတင်ႈၵေႃႈ ပဵၼ်မိူင်းၶႄႇ၊ ဢၼ်တေလႆႈၼမ်ႉတွၼ်းၽွၼ်းလီၵေႃႈ ပဵၼ်မိူင်းၶႄႇ၊ ဢၼ်တေတုၵ်ႉယၢၵ်ႈတုၵ်ႉၽၢၼ်ၼႆႉ ပဵၼ်ၵူၼ်းဝၢၼ်ႈၵူၼ်းမိူင်းတႄႉတႄႉၵေႃႈ ဢၼ်တေလႆႈၸၢမ်ႇပူၺ်ႈၵႂႃႇၼႂ်းၵႄႈၵေႃႈ သိုၵ်းမၢၼ်ႈၼၼ်ႉၼႃႇ။ ၵူၺ်းၼႃႇ မိူၼ်ၸိူင်ႉၼင်ႇဝႃႈၼၼ်ႉၼႃႇၼေႃႈ ပိူၼ်ႈလႆႈထတ်းသၢင်ဝႃႈ လူင်ပွင်ၸိုင်ႈဝၢၼ်ႈမိူင်းၼိုင်ႈလုၵ်ႈၼႆႉ ၸွင်ႇမၼ်းၸုၵ်းၼိူဝ်တိၼ်ႁင်းၵူၺ်းမၼ်းၼၼ်ႉၼႃႇၼေႃႈ၊ ၸွင်ႇမၼ်းမီးဢႃႇၼႃႇၸၵ်ႉတၢင်းၼွၵ်ႈမိူင်းသုမ်ႇငမ်းၼႃႇ။ ပေႃးတူၺ်းတေႃႈလဵဝ်ၼႆႉတႄႉၵေႃႈ သိုၵ်းမၢၼ်ႈဝႃႈမၼ်းၵွၼ်းမိူင်းမႃးၼႆ ဝၢၼ်ႈမိူင်းဢၼ်မီး ပေႃးပဵၼ်ၵႂၢမ်းမၢၼ်ႈတႄႉၵေႃႈ လွင်ႈလွတ်ႈလႅဝ်းထၢင်ႇႁၢင်ႈၶွင်ဝၢၼ်ႈမိူင်းၼိုင်ႈလုၵ်ႈၼႆႉ မိူင်းႁိမ်းႁွမ်းၼႆႉ ၽႂ်တေဢမ်ႇလႆႈ မီးလွင်ႈသုမ်ႇငမ်းၶႃႈၼေႃႈ။ ဢေႃႈ မိူၼ်မိူင်းၵႂၢမ်းမၢၼ်ႈတႄႉဝႃႈ ဢၶျူၵ်ႉဢၶျႃႇဢႃႇၼႃႇၼၼ်ႉၼႃႇ၊ ဢၶျူၵ်ႉဢၶျႃႇဢႃႇၼႃႇ ဢၼ်ဝႃႈၼႆႉၼႆ မၼ်း ႁဝ်းၸတ်းၵၢၼ်လႆႈဝၢၼ်ႈမိူင်းႁဝ်း လွတ်ႈလွတ်ႈလႅဝ်းလႅဝ်းဢႃႈ။ ပေႃးတူၺ်းသိုၵ်းမၢၼ်ႈၼႆႉ ၸွင်ႇလွတ်ႈလႅဝ်းႁႃႉ၊ မၼ်းၶႂ်ႈလႆႈၶိုၼ်းလၢႆးသဵဝ်ႈၼႆ တႄႉတေတုၵ်းယွၼ်းၶႄႇလူး၊ ၶုပ်ႉၶဝ်ႇၸူးၶႄႇၵေႃႈ မီးပၼ်ၸုမ်းယိပ်းၵွင်ႈၵၢင်ႇၸိူဝ်းၼႆႉ ပၼ်ၶိုၼ်းလၢႆးသဵဝ်ႈလႄႈ ၶႂ်ႈလႆႈၶိုၼ်းမိူင်းၵုတ်ႈၼႆၵေႃႈ ၶုပ်ႉၶဝ်ႇၸူးမိူင်းၶႄႇၵေႃႈ မီးၸုမ်းယိပ်းၵွင်ႈၵၢင်ႇ ယွၼ်းၶိုၼ်းမိူင်းၵုတ်ႈလူး။ ဢေႃႈ မိူင်းမိတ်ႈလူး။ ဢေႃႈ မၼ်းပွင်ႇဝႃႈ လူင်ပွင်ၸိုင်ႈဢၼ်မီးဢႃႇၼႃႇတေႃႈလဵဝ်ၼႆႉ မၼ်းမီးဢႃႇၼႃႇတႄႉတႄႉ။ ပေႃးလၢတ်ႈၵႂၢမ်းမၢၼ်ႈၵေႃႈ ဢၶျူၵ်ႉဢၶျႃႇဢႃႇၼႃႇ ပႆႇသႂ်ႇမူႉၼႆႉ မၼ်းမီးၼၼ်ႉၼႃႇ လူင်ပွင်ၸိုင်ႈၼၼ်ႉလႄႈၼႆ။ ဢေႃႈၶႃႈ ဢေႃႈၶႃႈ။ ၵွပ်ႈၼၼ်လႄႈၼႆ တႃႇၵူၼ်းမိူင်းဢၼ်တေမီးလွင်ႈၽဵင်ႇပဵင်းဢၼ်ဝႃႈၼႆႉတႄႉ ၶႅၼ်းဝႆႉၵႆၵႆဢႃႈ။ တေပဵၼ်မႃးမိူဝ်ႈၸိူင်ႉႁိုဝ်ဢမ်ႇႁူႉ ၵူၼ်းမိူင်းႁဝ်းၼႆႉ လၢႆၸူဝ်ႈလႄႈၼေႃႈ။ ပေႃးဝႃႈ 1 ၸူဝ်ႈ 20 ပီ 20 ပီ 20 ပီၼႆၵေႃႈ သၢမ်ၸူဝ်ႈၵူၼ်းၼၼ်ႉၼႃႇ ႁဝ်း ပၢၼ်ပူႇႁဝ်း ပၢၼ်ပေႃႈမႄႈႁဝ်း ပၢၼ်ႁဝ်း သၢမ်ၸူဝ်ႈၵူၼ်းၼႆႉ 60 ပီယဝ်ႉၼႃႇ။ ပၢၼ်လုၵ်ႈလၢၼ်ႁဝ်းၼႆႉ တေယဵပ်ႇၶဝ်ႈၼႂ်း 80 ပီယဝ်ႉ။ သီႇၸူဝ်ႈၵူၼ်းၼႆႉၼႆ ႁဝ်း ႁဝ်းသုမ်းမႃး လွင်ႈလွတ်ႈလႅဝ်းထၢင်ႇႁၢင်ႈ တင်းသီႇၸူဝ်ႈသီႇပၢၼ်ၼၼ်ႉၼႆႉ ပိူၼ်ႈဢၼ်ၼႆႉ လွင်ႈလွတ်ႈလႅဝ်းထၢင်ႇႁၢင်ႈ လွင်ႈယူႇသႃႇပဵင်းပေႃးၸႂ် ဢလူဝ်ႇယူႇၵိၼ်လီ ႁိၼ်ႉၼွၼ်းလီ ဢမ်ႇလႆႈသႂ်ႇၶွၼ်ႇသႂ်ႇငႂ်ႈပၼ်ၽႂ် ၼႆ ၵူၼ်းမိူင်းၼႆႉ မၼ်းလႆႈၶၢမ်ႇၸေးၸိမ်ႇမႃးဢိတ်းဢႃႈ။ ဢေႃႈ ၵွပ်ႈၼၼ်လႄႈၼႆ ပိူၼ်ႈဢွၼ်ၵၼ်ဝႃႈၼႃႇ ပေႃးဝဵၵ်ႈသူၼ်ႁဝ်းၼိုင်ႈၵမ်းဝုၵ်းၼႆ ဢၼ်ၼႆႉတႃႇလူႇၵျွင်းမုၼ်ၸဝ်ႈ၊ ဝဵၵ်ႈထႅင်ႈဝုၵ်းၼႆ ထႅင်ႈၵမ်းၼႆႉ တႃႇပၼ်သိုၵ်းတၢင်းၼွၵ်ႈ သိုၵ်းတၢင်းႁွင်ႇ၊ ဝဵၵ်ႈထႅင်ႈဝုၵ်းထႅင်ႈၵမ်း တႃႇပၼ်သိုၵ်းတၢင်းၸၢၼ်း၊ ဝဵၵ်ႈဝုၵ်းထႅင်ႈၵမ်းၼႆႉ တႃႇလဵင်ႉလူ ဢၼ်ၼႃႈဝၢၼ်ႈတႃသူၼ်ၼႆႉ တႃႇလဵင်ႉလုၵ်ႈလၢင်းၸဝ်ႈၵဝ်ႇၼႆႉ တမ်းပႆႇပႃး ပေႃးဢမ်ႇဝဵၵ်ႈႁႃႈၵမ်းၼႆႉ သူၼ်ဢွၼ်ႇႁဝ်းသမ်ႉ ၽုၵ်ႇလႆႈဢီႈသင်ၽွင်ႈၵူၺ်း။ ၼၼ်ႉၼႃႇၼေႃႈ။ ဢၼ်တေလႆႈၼမ်တွၼ်း။ ဢေႃႈၶႃႈ ဢေႃႈၶႃႈ ထႅင်ႈၶေႃႈၶႃႈ ၽူႈၵုမ်းထတ်းၶႃႈ။ ပေႃးမႃးတူၺ်းၼႆႉ ဢမ်ႇဝႃႈပၢၼ်လႂ်ၵေႃႈယဝ်ႉဢႃႈ မီးမႃးပၢင်လိူၵ်ႈတင်ႈၼႆႉ ပၢၼ်သိုပ်ႇပၢၼ် ပၢၼ်ၼႆႉ ပၢၼ်ယဝ်ႉပၢၼ်ၼႆႉ ဢမ်ႇတွၼ်ႈႁဵတ်းႁႂ်ႈၸၢတ်ႈပၢၼ်ၵူၼ်းမိူင်းႁဝ်းၶႃႈ မီးလွင်ႈႁူမ်ႇလူမ်ႈ ၼႂ်းၸၢတ်ႈပၢၼ်ၶႃႈႁႃႉ။ ယဝ်ႉၵေႃႈ ဢမ်ႇမီးလွင်ႈ ဢမ်ႇတွၼ်ႈလႆႈယူႇလူၺ်ႈလွင်ႈငမ်းယဵၼ်မႃးၼႃႇ မႃးသေပွၵ်ႈၶႃႈ လူၸွမ်းၼေႃႈ။ ဢၼ်ႁဝ်းၶႃႈဢၢၼ်ႇတူၺ်းပိုၼ်းမႃးၼႆႉ တေႃႇထိုင်ဝၼ်းမိူဝ်ႈၼႆႉ တေႃႇထိုင်ပၢၼ်ႁဝ်းၶႃႈၼႆႉၼႆႉ ၵွပ်ႈပိူဝ်ႈၼၼ်ၼႃႇ ပၢင်လိူၵ်ႈတင်ႈႁႃႉ ၸွင်ႇမၼ်းတေၸၢင်ႈ လဵဝ်ၼႆႉ ၸၢင်ႈလႅၵ်ႈလၢႆႈပၼ် ပိူင်ဢုပ်ႉပိူင်ႇၶွင်ၵူၼ်းမိူင်းႁဝ်းၼႃႇ ၶိုဝ်းၵူၼ်းမိူင်းႁဝ်းၶႃႈၼႆႉ တေမီးလွင်ႈႁူမ်ႇလူမ်ႈမိူၼ်ၼႂ်းၸၢတ်ႈပၢၼ်ၶႃႈ မီးလွင်ႈၵတ်းလွင်ႈယဵၼ် တီႈၼႂ်းၸၢတ်ႈပၢၼ်ၼၼ်ႉၵေႃႈ ၼႂ်းဝၢၼ်ႈမိူင်းၶႃႈၼႆႉ ၸွင်ႇမၼ်းတေၸၢင်ႈပဵၼ်လႆႈၸိူင်ႉၼၼ်တႄႉတႄႉၶႃႈ။ ပၢင်လိူၵ်ႈတင်ႈဝၢၼ်ႈပိူၼ်ႈမိူင်းပိူၼ်ႈ ႁႂ်ႈပိူၼ်ႈလႅၵ်ႈ ပိူဝ်ႈတႃႇၵူၼ်းမိူင်းဝၢၼ်ႈမိူင်း တေၶိုၼ်ႈယႂ်ႇမႂ်ႇသုင်ၶႃႈလူး။ ဢေႃႈ ဢေႃႈၶႃႈ။ ပၢင်လိူၵ်ႈတင်ႈဝၢၼ်ႈလႂ်မိူင်းလႂ်ၵေႃႈယဝ်ႉ ပိူၼ်ႈၸတ်းပၢင်လိူၵ်ႈတင်ႈဢဝ်ၼႆ ယိူင်းဢၢၼ်းသုင်သုတ်းၵေႃႈ ၼိုင်ႈ မီးၶုၼ်လီ၊ သွင်ၵေႃႈ ၵူၼ်းမိူင်းလႆႈယူႇသႃႇႁိၼ်ႉၼွၼ်းၵႂႃႇငၢႆႈမႃးလီ ဝၢၼ်ႈမိူင်းၶိုၼ်ႈယႂ်ႇ။ ပိူၼ်ႈယိူင်းဢၢၼ်းၸိူင်ႉၼႆ ပိူၼ်ႈလိူၵ်ႈတင်ႈၶႃႈလႄႈ။ မိူင်းလႂ်သဵမ်ဝႃႈ။ ဢေႃႈၶႃႈ ဢေႃႈၶႃႈ။ ဢၼ်ပိူၼ်ႈလိူၵ်ႈတင်ႈဢၼ်ဝႃႈၼႆႉၼႆႉ ပိူၼ်ႈၶႂ်ႈမီးလွင်ႈပိၼ်ႇပႅင်လႅၵ်ႈလၢႆႈ ၶႂ်ႈဝၢၼ်ႈမိူင်းၶိုၼ်ႈယႂ်ႇၼၼ်ႉၼႃႇ။ ၵူၺ်းၼႃႇ လွင်ႈလိူၵ်ႈတင်ႈဝၢၼ်ႈႁဝ်းမိူင်းႁဝ်းၼႆႉၵေႃႈ လိူၵ်ႈတင်ႈမႃးလၢႆၵမ်းၵေႃႈ မၼ်းၵေႃႈမိူၼ်ၼႆဝႆႉဢႃႈ။ မၼ်းမိူၼ်ၼႆၼႆႉ ပိူင်လူင်ၼႆႉ ၼိုင်ႈ မၼ်းလႅၵ်ႈလၢႆႈၼမ်ႉၸႂ်ၼႃႇ။ ဢေႃႈၶႃႈ။ လွင်ႈၶႂ်ႈၶီႇၼဵၵ်းတဵၵ်းတဵင်ၵၼ်ၼႆႉ မၼ်းမီး မၼ်းတိုၵ်ႉမီး လွင်ႈၶႂ်ႈၶီႇၼဵၵ်းတဵၵ်းတဵင်ၵၼ် ဢၼ်ဝႃႈၼႆႉၼႆႉ မၼ်းမီးဝႆႉၼႂ်းမၢၵ်ႇႁူဝ်ၸႂ်ၶဝ်ယူႇတႃႇသေႇဢႃႈ။ ဢေႃႈ ဢေႃႈ။ တူဝ်ယၢင်ႇမၼ်း ဢေႃႈၶႃႈ ပေႃးပဵၼ်မၢၼ်ႈၼႆၵေႃႈ ႁႂ်ႈဝႃႈ ႁႂ်ႈႁပ်ႉဝႃႈ ဢၼ်ၼႆႉ ၶဝ်ၵေႃႈပဵၼ်ၵူၼ်းၼႆႉ ႁူဝ်မႃႇပဵင်းၵၼ် ႁႂ်ႈလၢတ်ႈတေႃႇၵၼ် ပေႃးဢမ်ႇမီးၼေႃႈ။ ဢေႃႈ ဢေႃႈၶႃႈ ဢေႃႈၶႃႈ။ တွင်ႉသင်လွၼ်ႉၼႆႉ ပေႃးၵႂႃႇယူႇၵျွင်းၼႆႉ ပေႃးပဵၼ်မၢၼ်ႈပဵၼ်မဵဝ်း ပေႃးပဵၼ်တၢင်ႇၶိူဝ်းၼႆႉ ပဵၼ်မဵဝ်းၼႆႉ လွင်ႈသိုၵ်းသမ်ႇၵၼ်ၼႆႉ ပေႃးဢမ်ႇမီးဢႃႈၼႃႇ။ ဢေႃႈ ပေႃးလၢတ်ႈၵႂၢမ်းမၢၼ်ႈပီႇဢိတ်း ၶဝ်ပေႃးတဵၵ်းၵၼ်ၼႃႇ။ ဢေႃႈ ဢေႃႈ။ မိူၼ်ၸိူင်ႉၼင်ႇၵၼ်ၼႃႇ တႆးႁဝ်းၵေႃႈဝႃႈၼင်ႇၼၼ်ၼႃႇ ဝႃႈႁင်းတၢင်ႇၶိူဝ်းၼႃႇ ဢၢႆႈယူႇၼိူဝ်လွႆလူင် ဢၢႆႈဢၢပ်ႇၼမ်ႉလူင် ဢၼ်ၸိူဝ်းၼႆႉ လွင်ႈၶီႇၼဵၵ်းတဵၵ်းတဵင်ၵႂၢမ်း ဢၼ်ၸိူဝ်းၼႆႉၼႆႉ မၼ်းႁဵတ်းႁႂ်ႈမၼ်းၽဵင်ႇပဵင်းဢႃႈၼေႃႈ။ မၼ်းပဵၼ်လွင်ႈသုတ်ႇ လွင်ႈသုၼ်ႇလႆႈၵူၼ်းၼိုင်ႈၵေႃႉၶႃႈၼႆႉၼေႃႈ။ ဢေႃႈ ဢၢႆႈလႅင်ၶႂ်ႈဢၢပ်ႇၼမ်ႉၵေႃႈယဝ်ႉ မၼ်းပဵၼ်တူဝ်ဢၢႆႈလႅင်ၼႆလႄႈၼေႃႈ။ ဢၢႆႈၶၢဝ်ၶႂ်ႈဢၢပ်ႇၼမ်ႉမႃးလၢႆပွၵ်ႈၵေႃႈယဝ်ႉ မၼ်းပဵၼ်တူဝ်ဢၢႆႈၶၢဝ်ၶႃႈလႄႈၼေႃႈ။ ပိူင်လူင်ၼႆႉ ၸႂ်ၶႂ်ႈယူႇၽဵင်ႇပဵင်းၵၼ် ဢၼ်ဝႃႈၼႆႉ ၸွင်ႇမီးတႄႉ။ ဢေႃႈၶႃႈ။ ပေႃးဝႃႈမီးၸႂ်ၶႂ်ႈယူႇၼႆ မၢႆမီႈၵေႃႈလူဝ်ႇလႆႈမႄးဢႃႈ။ တူဝ်ယၢင်ႇမၼ်းမိူၼ်ၸိူင်ႉၼင်ႇ ပိူင်ဢဝ်ပိုင်းမိူင်း 1947 ၼႆႉလႄႈ ပိူင်ပိုင်းမိူင်း 1947 ၼၼ်ႉ။ ဢေႃႈၶႃႈ။ တႅမ်ႈဝႆႉဝႃႈ ပေႃးဝႃႈယူႇႁူမ်ႈၵၼ်ယဝ်ႉ ႁႂ်ႈပေႃးဢမ်ႇမီးလွင်ႈၽဵင်ႇပဵင်းၵၼ်ၼႆၵေႃႈ 10 ပီတဵမ် ႁဝ်းၽၢတ်ႇဢွၵ်ႇ။ ဢၼ်ၼႆႉၼႆႉ မၼ်းပၼ်တၢင်းဢုၼ်ႇၸႂ်ဝႃႈ ပေႃးႁဝ်းဢမ်ႇၶႂ်ႈယူႇၸွမ်းၵၼ် ႁဝ်းၵေႃႈၽၢတ်ႇဢွၵ်ႇ။ ၵမ်းၼႆႉ ၶဝ်ႁဝ်းၵူဝ်ႁဝ်းၽၢတ်ႇဢွၵ်ႇတႄႉၼႃႇ ၵမ်းၼႆႉ။ ပေႃးဝႃႈယူႇၸွမ်းၵၼ်မႃးတဵမ် 10 ပီၼႆၵေႃႈ သိမ်းဢႃႇၼႃႇဝၢၼ်ႈမိူင်းဢဝ်ၼႃႇ၊ သိမ်းပႅတ်ႈၸဝ်ႈၾႃႉႁဝ်းဢဝ်ၼႃႇ၊ ၸဝ်ႈၾႃႉတႆးဢဝ်ၼႃႇ၊ သိမ်းပႅတ်ႈၸဝ်ႈၾႃႉတႆးတင်းလၢႆဢဝ်ၼႃႇ။ ၸဵမ်ၸိူဝ်းၼႆႉမႃး ၵမ်းၼႆႉ ဢၼ်ၼႃႇလိူဝ်မၢႆမီႈ လၵ်းမိူင်း 1947 ၼၼ်ႉ မႃးတိုတ်ႉထႅင်ႈဢၼ်မႂ်ႇ ႁၢမ်ႈၶႅၼ်းၼႃႇလိူဝ်ထႅင်ႈဢႃႈ။ ဢၼ်မႃးတိုတ်ႉထႅင်ႈ 2008 ၼႆႉ ၶႅၼ်းၼႃႇလိူဝ်ၼၼ်ႉထႅင်ႈၼႆ မၼ်းပွင်ႇဝႃႈႁင်ဢႃႈၼႆ မၼ်းပွင်ႇဝႃႈ သုၼ်ႇလႆႈ တၢင်ႇၶိူဝ်းတၢင်ႇၸႄႈမိူင်း ဢၼ်ပဵၼ်ၸဝ်ႈၽႅၼ်ႇလိၼ်မိူၼ်ၵၼ်ၼႆႉ မၼ်းမီးႁင်ဢႃႈ။ ပေႃးဢမ်ႇမီးႁင်ၼႆၵေႃႈ တေမၢင်ၵၼ်တိၵ်းတိၵ်းၵူၺ်းဢႃႈ။ ဢေႃႈ မိူၼ်ၸိူင်ႉၼင်ႇ ဝၢၼ်ႈႁဝ်းမိူင်းႁဝ်းၵေႃႈယဝ်ႉဢႃႈ။ မိူဝ်ႈပၢၼ်ၸဝ်ႈၾႃႉႁဝ်းၼႆႉ မိူင်းႁူမ်ႈတုမ်ၸိုင်ႈတႆးၼႆႉ မီးယူႇ 34 ၸဝ်ႈၾႃႉ။ ဢေႃႈၶႃႈ။ 34 ၸဝ်ႈၾႃႉၼႆႉ ဢၼ်ၼႆႉႁဝ်းၵေႃႈၵႆႉလၢတ်ႈတႃႇသေႇၶႃႈၼေႃႈ။ ၵၼ်ႇတေႃးႁႄႉၶႃႈ သင်ၸိူဝ်ႉဝႃႈ ပေႃးဢမ်ႇၶႂ်ႈငိၼ်းဢဝ်ၼႆၵေႃႈ ႁဝ်းၶႃႈၶိုၼ်းလၢတ်ႈထႅင်ႈဢိတ်း ၸိူဝ်းၵူၼ်းပႆႇလႆႈထွမ်ႇၼၼ်ႉၼႃႇၼေႃႈ။ ဢေႃႈၶႃႈ ဢေႃႈၶႃႈ။ မိူဝ်ႈပၢၼ်ၸဝ်ႈၾႃႉၼႆႉ မီးယူႇ 34 ၸဝ်ႈၾႃႉၼႆႉ ၸဝ်ႈၾႃႉတႆး ဢၼ်ဝႃႈဢွၵ်ႇၸိုဝ်ႈဝႃႈပဵၼ်တႆးၼႆႉ မီး 22 ၸဝ်ႈၾႃႉ။ ထၼုမီးၸဵတ်းၸဝ်ႈၾႃႉ။ ပဢူဝ်းမီးသွင်ၸဝ်ႈၾႃႉ။ လွႆ လွႆၼိုင်ႈၸဝ်ႈၾႃႉ။ သမ်ႉထႅင်ႈ ၵူဝ်းၵၢင်ႉၼိုင်ႈၸဝ်ႈၾႃႉ။ တင်းမူတ်းၼႆႉမီးယူႇ ဝႃႉၵေႃႈမီးၼၼ်ႉၼႃႇၼေႃႈ။ ဝႃႉၼႆႉမီး ဝႃႉၵေႃႈမီးလၢႆၸဝ်ႈၾႃႉမိူၼ်ၵၼ်ၼႃႇ။ ၵူၺ်းၼႃႇ ဢၼ်ၶိုၼ်ႈၸူးမိူင်းႁူမ်ႈတုမ်ၸိုင်ႈတႆးၼႆႉ ယူႇတီႈၸဝ်ႈၾႃႉမိူင်းလိူဝ်းၼႆႉ ၶိုၼ်ႈမႃးၵူၺ်းၼႆၼေႃႈ။ ယူႇၼႂ်းၼၢမ်းၸဝ်ႈၾႃႉမိူင်းလိူဝ်းၼႆႉ ၶိုၼ်ႈမႃးၼိုင်ႈၸဝ်ႈၾႃႉၵူၺ်းၼႃႇ။ ဢၼ်မိူၼ်ၸိူင်ႉၼင်ႇ မိူင်းငိုၼ်းၼႆႉ ၽႃႁိၼ်ၼႆႉ ၸိူဝ်းၼႆႉၵေႃႈ မီးၸဝ်ႈၾႃႉ ၼႂ်းၼႃႈလိၼ်ဝႃႉ မီးယူႇႁင်းၵူၺ်း ၶေႃၶေႃၶႃႈလူး။ ၵွပ်ႈၼင်ႇၼၼ်လႄႈၼႆႉ ဢၼ်ၶိုၼ်ႈမႃးၸူးၸဝ်ႈၾႃႉတႆးၼႆႉၵေႃႈ မိူင်းလိူဝ်းၼႃႇ 34 ၸဝ်ႈၾႃႉၼႆႉ ႁူမ်ႈမႃးပဵင်းၵၼ်ၶႃႈၼႃႇ။ ဢၼ်ၼႆႉ ၸဝ်ႈၾႃႉမိူင်းလွႆၵေႃႈမီးၶႃႈၼႃႇ ၼမ်ႉသၼ်ႇ။ ပွင်ႇဝႃႈ ၸႄႈမိူင်း မိူင်းလွႆ မိူင်းတဢၢင်း ပလွင်ၼႆႉ မၼ်းမီးၸဵမ်မိူဝ်ႈၼၼ်ႉၼႃႇ။ တေႃႈလဵဝ်ၼႆႉ သမ်ႉဝႃႈ ပေႃးဝႃႈတူၵ်းလွင်ႈဝႃႈ ပလွင်ပျီႇၼႄႇၼႆႉ မိူၼ်ၸိူင်ႉၼင်ႇ တႆးၼႆႉ ဢမ်ႇယွမ်းႁပ်ႉဝႆႉဢႃႈၼႃႇ။ ပေႃးမိူၼ်ၸိူင်ႉၼၼ်ၼႆၵေႃႈ မၢင်ႁူဝ်ၵၼ်ၼႃႇ။ ပေႃးမၢင်ႁူဝ်ၵၼ်ၼႆ တီႈတႄႉမၼ်းၼႆႉ ၸဵမ်မိူဝ်ႈပၢၼ်ၸဝ်ႈၾႃႉယဝ်ႉ ပလွင်ပျီႇၼႄႇ ဢမ်ႇၼၼ် မၼ်းဢွၵ်ႇၸိုဝ်ႈပလွင်ပျီႇၼႄႇၼႆ ပဵၼ်တွင်ႇပၢႆႇၼၼ်ႉၼႃႇၼေႃႈ။ မၼ်းပဵၼ်ၼႃႈလိၼ်ၸဝ်ႈၾႃႉၼမ်ႉသၼ်ႇဢႃႈ။ ၼႃႈလိၼ်ၸဝ်ႈၾႃႉၼမ်ႉသၼ်ႇ။ ၵွပ်ႈၼၼ်လႄႈၼႆ ၸႂ်ၶႂ်ႈယူႇႁူမ်ႈၽဵင်ႇပဵင်းၵၼ်ၼၼ်ႉၼႆ မၼ်းလူဝ်ႇလႆႈမီးၵွၼ်ႇ။ ပေႃးမီးယဝ်ႉၼႆ ႁဝ်းတွင်ႈၶႂ်ႈမႃးတိုတ်ႉမၢႆမီႈဝႃႈ ႁဝ်းတေယူႇႁူမ်ႈၵၼ်ၸိူင်ႉႁိုဝ်။ ပေႃးမၢႆမီႈၼႆဢွၵ်ႇမႃးယဝ်ႉၼႆၵေႃႈ ၸွင်ႇယူႇၸွမ်းၵၼ်ၵႂႃႇ။ ပေႃးဝႃႈၶေႃႈလႂ်ဢမ်ႇမႅၼ်ႈၵေႃႈ ၵွႆႈမူၼ်ႉမႄးၵႂႃႇလွႆးလွႆး 4 ပီၼိုင်ႈပွၵ်ႈ 4 ပီၼိုင်ႈပွၵ်ႈ မူၼ်ႉမႄးၵႂႃႇလွႆးလွႆးၼႆ။ ဢၼ်ၼႆႉၼႆႉ မၼ်းမိူၼ် သိုၵ်းတႆးႁဝ်း တင်းႁွင်ႇ တင်းၸၢၼ်း ႁူမ်ႈၵၼ်ၼႃႇ ၶႂ်ႈႁႂ်ႈႁူမ်ႈၵၼ်ၵၼ်ၼႃႇ။ ၶႂ်ႈႁႂ်ႈႁူမ်ႈၵၼ်ၵၼ်ၼႃႇ ၵူၼ်းမိူင်းၶႂ်ႈႁႂ်ႈႁူမ်ႈၵၼ်ၵၼ်ၼႃႇ ၼမ်ႉၸႂ်ဢၼ်ၶဝ်ၸဝ်ႈၶႂ်ႈႁူမ်ႈၵၼ် တွင်ႈမီးတႄႉတႄႉ။ ပေႃးမီးယဝ်ႉၼႆ တႃႇႁဝ်းတေႁူမ်ႈၵၼ်ၼႆ ႁဝ်းလူဝ်ႇမႃးတိုတ်ႉၶေႃႈမၼ်းဢွၵ်ႇမႃးၼေႃႈ။ ဢေႃႈၶႃႈ ဢေႃႈၶႃႈ ပေႃးတိုတ်ႉၶေႃႈဢွၵ်ႇမႃး ၶေႃႈၸိူဝ်းၼႆႉ ႁဝ်းယူႇႁူမ်ႈၵၼ်လႆႈယဝ်ႉ မၼ်းႁၼ် ပေႃးမႃးဢုပ်ႇၵၼ် ႁဝ်းမႃးဢုပ်ႇလွင်ႈဢၼ်လီဢၼ်တၢင်း ပေႃးဢုပ်ႇလွင်ႈလီၼႆ သူႁဵတ်းၼၼ်ၼႃႇ ႁဝ်းႁဵတ်းၼၼ်ၼႃႇ သူႁဵတ်းၼၼ်ၼႃႇ ႁဝ်းႁဵတ်းၼၼ်ၼႃႇၼႆ ၵုမ်ႇဢဝ်လွင်ႈဢၼ်လီၼႆႉ ၸီႉၸမ်ႈၵၼ်တီႈၼႆႈၵေႃႈ မၼ်းယူႇၸွမ်းၵၼ်လႄႈ။ ဢေႃႈၶႃႈ တီႈတႄႉၼႆႉ တႃႇႁဝ်းတေယူႇႁူမ်ႈၵၼ်ၼႆ ႁဝ်းတေမီးၶေႃႈဢီႈသင် လၢႆလၢႆ ပေႃးလႆႈၶေႃႈၼႆႉဢွၵ်ႇမႃးၼႆ ၸင်ႇၵွႆႈၶိုၼ်ႈၵႂႃႇထႅင်ႈၸၼ်ႉၼႆ ၸိူင်ႉၼႆ မၼ်းၵေႃႈယူႇၸွမ်းၵၼ်လႆႈယူႇ။ ဢေႃႈၶႃႈ ဢေႃႈၶႃႈ။ ဢၼ်ၼႆႉ ၼမ်ႉၸႂ်ၶႂ်ႈယူႇၸွမ်းၵၼ်ၼႆ လူဝ်ႇလႆႈမီးၵွၼ်ႇ မၼ်းၸင်ႇတေလႆႈယူႇၸွမ်းၵၼ် ၵတ်းၵတ်းယဵၼ်ယဵၼ်လႆႈ။ ပေႃးဢမ်ႇၼၼ်ၼႆတႄႉ ဝၢၼ်ႈမိူင်းတေႃႈလဵဝ်ၼႆႉၼႆႉ ၼႂ်းၶၢဝ်းတၢင်း 70-80 ပီၼႆႉတႄႉ ၸုမ်းယိပ်းၵွင်ႈၵၢင်ႇ ၼႂ်းဝၢၼ်ႈၼႂ်းမိူင်းႁဝ်းၼႆႉ ၼမ်လိူဝ်ပိူၼ်ႈသုတ်းဢႃႈ တင်းၵမ်ႇၽႃႇဢဝ်တေႃႈလဵဝ်ၼႆႉ ၼမ်လိူဝ်ပိူၼ်ႈသုတ်းဢႃႈ။ မုၵ်ႉၸုမ်းမၼ်းၶႃႈၼေႃႈ။ ဢၼ်ၸုမ်းယႂ်ႇၸုမ်းလူင်တႄႉၵေႃႈ ၼႂ်းမိူင်းတႆးၵေႃႈ ၼမ်လိူဝ်ပိူၼ်ႈဢႃႈ။ ဢေႃႈၶႃႈ။ ဢၼ်ၸုမ်းဢွၼ်ႇၸုမ်းဢိတ်းၼႆႉ ပေႃးတႅၵ်ႈၵၼ်တင်းတၢင်ႇဝၢၼ်ႈတၢင်ႇမိူင်းၼႆႉ တၢင်ႇဝၢၼ်ႈတၢင်ႇမိူင်းၵေႃႈၼမ်ဢႃႈ။ ၵူၺ်းၼႃႇ ဢၼ်ၸုမ်းဢၼ်ဢဵၼ်ႁႅင်းယႂ်ႇတႄႉ မၼ်းပႆႇပေႃးၼမ်ပဵင်းၸုမ်းဢၼ်ယူႇၼႂ်းမိူင်းတႆးၼၼ်ႉၼႃႇ။ ၵွပ်ႈၼၼ်လႄႈ ၸုမ်းဢၼ်ယူႇၼႂ်းမိူင်းတႆးၼႆႉၵေႃႈ ဢဵၼ်ႁႅင်းၼမ် ဢဵၼ်ႁႅင်းယႂ်ႇ။ ဢေႃႈၶႃႈ။ ပေႃးယဝ်ႉၵေႃႈ တေလႆႈဝႃႈ တၢင်ႇဝၢၼ်ႈတၢင်ႇမိူင်းၵေႃႈမီးၼႆ ပွင်ႇဝႃႈ ၸုမ်းယိပ်းၵွင်ႈၵၢင်ႇၼႆႉ မၼ်းဢမ်ႇၸႂ်ႈၸုမ်းႁၢၼ်ၵႃႈ။ မိူဝ်ႈလူင်းလၢႆးမိုဝ်း NCA မိူဝ်ႈပီ 2015 ၼႆႉ မီး 21 ၸုမ်းၵၼ်ၼႃႇ။ ဢေႃႈၶႃႈ။ တေႃႈလဵဝ်ၼႆႉ ၸုမ်း PDF ၼႆႉ ၼပ်ႉၸုမ်းဢမ်ႇလႆႈဢႃႈ။ ဢေႃႈ ၼပ်ႉၸုမ်းဢမ်ႇလႆႈ။ ၸုမ်းယိပ်းၵွင်ႈၵၢင်ႇ ၼႂ်းမိူင်းတႆးၵေႃႈ ၼမ်မႃးထႅင်ႈဢႃႈၼႃႇ။ ဢေႃႈၶႃႈ။ တေႃႈလဵဝ်ၼႆႉ မိူၼ်ၸိူင်ႉၼင်ႇ ၼႃႈလိၼ်ထၼုၼႆႉ ဢမ်ႇတွၼ်ႈမီးသိုၵ်းမီးသိူဝ် ႁႂ်ႈပွၵ်ႈတေႃႈလဵဝ် မီးၸုမ်းယိပ်းၵွင်ႈၵၢင်ႇ တပ်ႉသိုၵ်းထၼု ၶိုၼ်ႈမႃးၼႃႇ။ ၼႂ်းၼွင်ၵေႃႈ ႁၢင်ႈႁႅၼ်းတႃႇၼႆႉ ၸုမ်းၵႅတ်ႇၶႄ ၼႂ်းၼွင်ႁၢႆးယႃႈၼႆႉ မီးၶိုၼ်ႈမႃးၼႃႇ။ ဢိၼ်းလေး PDF ၼႆႉ မီးယဝ်ႉၼႃႇ။ ဢေႃႈ ၸိူဝ်းၼႆႉၶႃႈၵၼ်ၼေႃႈ။ ဢေႃႈၶႃႈ။ ၵွပ်ႈၼၼ်လႄႈ ပေႃးဝႃႈၶႂ်ႈယူႇႁူမ်ႈၵၼ် ၵတ်းၵတ်းယဵၼ်ယဵၼ်ၼႆ ဢီႈသင်ၵေႃႈယဝ်ႉ မၢႆမီႈၵေႃႈ ပဵၼ်ၵူၼ်းမိူင်းတႅမ်ႈဝႆႉ ပဵၼ်ၵူၼ်းတႅမ်ႈဝႆႉ။ ဢေႃႈၶႃႈ။ ပေႃးၵူၼ်းၵေႃႉဢၼ်ၶႂ်ႈမီးၸႂ်ယူႇ ၵတ်းၵတ်းယဵၼ်ယဵၼ် ၽူႈၼမ်းၸိူဝ်းၼႆႉၼႆ ယူႇတီႈၶဝ်ၸဝ်ႈဢႃႈ။ ပေႃးၶဝ်ၶႂ်ႈႁဵတ်းၼႆၵေႃႈ မၼ်းၵေႃႈတေၵႂႃႇလႆႈ၊ ပေႃးၶဝ်ဢမ်ႇၶႂ်ႈႁဵတ်းၼႆၵေႃႈ မၼ်းၵေႃႈဢမ်ႇလႆႈၼၼ်ႉၼႃႇဝႃႈ။ ဢေႃႈၶႃႈ ဢေႃႈၶႃႈ ဢေႃႈၶႃႈ။ ပေႃးဢိင်ၼိူဝ်ဢၼ်ၶေႃႈမုၼ်း ဢၼ်ၽူႈၵုမ်းထတ်းႁဝ်းလၢတ်ႈမႃး လူၺ်ႈပၢၼ်လိူၵ်ႈတင်ႈ ဢၼ်တေၸတ်းႁဵတ်း ပေႃးဝၼ်းထီႉ 28 လိူၼ်တီႇသႅမ်ႇပႃႇၼႆႉ ဢိင်ၼိူဝ်ပၢင်လိူၵ်ႈတင်ႈဢၼ်ၼႆႉႁေၵေႃႈ မၼ်း ၶေႃႈတွပ်ႇၵမ်းလိုၼ်းသုတ်းမႃးၼႆႉ မၼ်းတေၸၢင်ႈပဵၼ်ပၢင်လိူၵ်ႈတင်ႈဢီႈသင်ၶႃႈ ၸိူင်ႉႁိုဝ်ၶႃႈ။ ၵေႃႈၶိုၼ်းမႃးတူၺ်းၶိုၼ်းမိူဝ်ႈၵႆႈၼၼ်ႉၵူၺ်းၶႃႈၼႃႇ။ ပၢင်လိူၵ်ႈတင်ႈဢၼ်ၼႆႉတႄႉ မၼ်းတႃႇႁပ်ႉႁွင်းၸုမ်းသိုၵ်းမၢၼ်ႈယိုတ်းဢႃႇၼႃႇၼႆႉ ပဵၼ်မႃးလူင်ပွင်ၸိုင်ႈပဵၼ်တၢင်းၵၢၼ်ၼႆႉၶႃႈ။ ဢေႃႈ ဢၼ်ၼႆႉၶေႃႈလဵဝ်ၵူၺ်း။ ဢေႃႈၶႃႈ။ သွင် ၵူၼ်းမိူင်းဢမ်ႇသူၼ်ၸႂ်၊ ၵူၼ်းမိူင်းဢမ်ႇသူၼ်ၸႂ်ၼႆႉ ၶဝ်ၶႂ်ႈလိူၵ်ႈတင်ႈၵေႃႈယဝ်ႉ ဢမ်ႇလိူၵ်ႈတင်ႈၵေႃႈယဝ်ႉ ပႃႇတီႇဢၼ်တေပေႉၼႆႉၼႆႉ မၼ်းလိူၵ်ႈတင်ႈဝႆႉသွင်လၢႆးလႄႈ ဢၼ်တေပေႉၵေႃႈ မၼ်းတိုၼ်းႁၢင်ႈႁႅၼ်းဝႆႉၵမ်းလဵဝ်ဢႃႈ။ ဢေႃႈၶႃႈ။ ၵူၼ်းမိူင်းလိူၵ်ႈတင်ႈၵေႃႈလီ ဢမ်ႇလိူၵ်ႈတင်ႈၵေႃႈလီ မၼ်းတိုၼ်းတေပေႉ။ ၽႂ်ၵေႃႈဢွၼ်ၵၼ်ၶတ်းလၢတ်ႈဝႃႈယူႇယဝ်ႉ ပႃႇတီႇသၢင်ႇသီႈ ႁိုဝ် USDP ၼႆႉ တိုၼ်းတေပေႉ။ ပွင်ႇဝႃႈ ပၢင်လိူၵ်ႈတင်ႈၼႆႉ မၼ်းတႃႇတေမၵ်းမၼ်ႈ ၶိုၼ်းတူဝ်ၵဝ်ႇမၼ်း လူင်ပွင်ၸိုင်ႈ ၸုမ်းသိုၵ်းမၢၼ်ႈယိုတ်းဢႃႇၼႃႇၼႆႉ ပဵၼ်မႃးလူင်ပွင်ၸိုင်ႈ ပဵၼ်တၢင်းၵၢၼ်ဝႆႉ။ ၵူၼ်းမိူင်းတႄႉၵေႃႈ သင်ၸိူဝ်ႉဝႃႈ မီးပၢင်တိုၵ်းသိုၵ်းသိူဝ်ၼႆၵေႃႈ တေၵႂႃႇမႃးလႆႈလွတ်ႈလႅဝ်းဢိတ်းၵႂႃႇ။ ဢေႃႈ ဢေႃႈ။ ၵူၺ်းၵႃႈ ပၢင်တိုၵ်းသိုၵ်းသိူဝ်ၼႆႉ ငဝ်းလၢႆးၼႆႉ ပၢင်လိူၵ်ႈတင်ႈယဝ်ႉၵေႃႈ မိူၼ်ၸိူင်ႉႁဝ်းၶႃႈဝႃႈ တႃႇတေၵိုတ်းၵႂႃႇ မၼ်းတိုၼ်းတေဢမ်ႇမီး။ ဢေႃႈ။ ဢၼ်ၼႆႉ ႁဝ်းၶႃႈ ဢမ်ႇၸႂ်ႈၵူၼ်းႁေႃးပေႇတၢင်ႇ ဢမ်ႇၸႂ်ႈၵူၼ်းတူၺ်းလူင်ၼႃႈ ၵူၺ်းၼႃႇ ငဝ်းလၢႆးဢၼ်ႁႅၼ်းသိုၵ်းႁႅၼ်းသိူဝ်ၵၼ်ယူႇၼႆႉ ၼႂ်းပၢင်လိူၵ်ႈတင်ႈၼႆႉ မၼ်းဢမ်ႇၵႄႈလႆႈ ပၢင်တိုၵ်းၵၼ်ၼႆႉ။ ဢေႃႈၶႃႈ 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 ၽူႈၵုမ်းထတ်းၶႃႈ ဢၼ်ၶႃႈဢမ်ႇလႆႈထၢမ်ၽူႈၵုမ်းထတ်းႁေ ၵဵဝ်ႇၵပ်းလူၺ်ႈလွင်ႈပၢင်လိူၵ်ႈတင်ႈ ဢၼ်တေၸတ်းၶိုၼ်ႈၼႆႉ ၽူႈၵုမ်းထတ်းႁဝ်းၶႃႈ ၶႂ်ႈလၢတ်ႈထိုင် ပေႃႈမႄႈၵူၼ်းမိူင်းၶႃႈ ၸိူင်ႉႁိုဝ်ၶႃႈ။ ဢၼ်ၶႂ်ႈတူၵ်း လၢတ်ႈထိုင် ပေႃႈမႄႈၵူၼ်းမိူင်းႁဝ်းတႄႉ ပၢင်လိူၵ်ႈတင်ႈၼႆႉ ႁဝ်းၵေႃႈတိုၼ်းထဵင်လႆႈဢႃႈ၊ မၼ်းၵေႃႈတိုၼ်းမႃးထိုင်ၼႃႈထိုင်တႃ ထိုင်ဝၢၼ်ႈထိုင်သူၼ် ႁဝ်းတိုၼ်းလူဝ်ႇလႆႈၵႂႃႇလိူၵ်ႈတင်ႈၼၼ်ႉၼႃႇၼေႃႈ။ ဢေႃႈၶႃႈ ဢေႃႈၶႃႈ။ တေလိူၵ်ႈတင်ႈလၢႆးၸိူင်ႉႁိုဝ်ၼႆတႄႉၵေႃႈ ႁဝ်းၶႃႈဢမ်ႇပေႃးၸၢင်ႈပၼ်ၶေႃႈၸီႉၸမ်ႈတီႈပေႃႈမႄႈၵူၼ်းဝၢၼ်ႈၵူၼ်းမိူင်းၸိူင်ႉႁိုဝ်၊ လွင်ႈဢဝ်တူဝ်လွတ်ႈၼႆႉ ၵူၼ်းဝၢၼ်ႈၵူၼ်းမိူင်းႁဝ်းၵတ်ႉၶႅၼ်ႇလိူဝ်ႁဝ်းၶႃႈၵူႈၵေႃႉယဝ်ႉ။ ၵွပ်ႈၼၼ်ၼႆ ထုၵ်ႇလီႁဵတ်းၸိူင်ႉႁိုဝ် ဝႆႉႁူယႂ်ႇတႃၵႂၢင်ႈ ႁႂ်ႈထွမ်ႇတူၺ်းလီလီ။ ပေႃးၵႂႃႇလိူၵ်ႈတင်ႈ တေၸၢင်ႈပဵၼ်သင်၊ ပေႃးဢမ်ႇၵႂႃႇလိူၵ်ႈတင်ႈ တေၸၢင်ႈပဵၼ်သင် ၼႆ ၵူၼ်းဝၢၼ်ႈၵူၼ်းမိူင်းႁဝ်း ပၵ်းတႃပိုတ်ႇတူၺ်းလီလီႁေၵေႃႈ ထုၵ်ႇလီႁဵတ်းၸိူင်ႉႁိုဝ်ၼႆတႄႉ ၵူၼ်းဝၢၼ်ႈၵူၼ်းမိူင်းႁဝ်း တေတႅပ်းတတ်းလႆႈလီလိူဝ်ယူႇ။ ၵူၺ်းၵႃႈ ႁဝ်းၶႃႈလႆႈပဵၼ်သိုဝ်ႇၶၢဝ်ႇဢၼ်ၵၢင် ၵႂႃႇလိူၵ်ႈတင်ႈလႄႈၼႆ ႁဝ်းၶႃႈၵေႃႈဢမ်ႇဝႃႈ၊ ယႃႇၵႂႃႇလိူၵ်ႈတင်ႈလႄႈၼႆ ႁဝ်းၶႃႈၵေႃႈဢမ်ႇဝႃႈ။ ၵူၺ်းၵႃႈ ၽႂ်ပေႉၵိၼ်လူလၢႆ ပေႃႈမႄႈၵူၼ်းဝၢၼ်ႈၵူၼ်းမိူင်းႁဝ်းၶႃႈ ၶၢဝ်းၶိဝ်းလိူၵ်ႈတင်ႈၼႆႉၼႆတႄႉၵေႃႈ ႁဝ်းၶႃႈ တေပိုတ်ႇတူၺ်းၵႂႃႇ တေဢွၵ်ႇၶၢဝ်ႇပၼ်ၶိုတ်းတၼ်းၵႂႃႇ။ ပေႃႈမႄႈႁဝ်း ၵူၼ်းဝၢၼ်ႈၵူၼ်းမိူင်းႁဝ်းၶႃႈၵေႃႈ သူင်ႇၶၢဝ်ႇငၢဝ်း ၸွႆႈၶၢဝ်ႇငၢဝ်းပၼ်ႁဝ်းၶႃႈ။ ႁဝ်းၶႃႈၵေႃႈတေ ၵၢၼ်လိူၵ်ႈတင်ႈၼႆႉ 27 ၵေႃႈပဵၼ်ဝၼ်းသဝ်၊ 28 ၵေႃႈပဵၼ်ဝၼ်းဢႃးတိတ်ႉ။ ႁဝ်းၶႃႈၵေႃႈ မႅင်ႇၼႃႈတီႈပုၼ်ႈၽွၼ်းၵၼ်ႁေဝႃႈ တေႁဵတ်းၵၢၼ်ႁႂ်ႈပိုတ်ႇတူၺ်းၵႂႃႇ။ ဢေႃႈၶႃႈ။ ၸဵမ်ၸိူဝ်းၼႆႉၶႃႈၵၼ်ၼေႃႈ။ ဢေႃႈၶႃႈ။ ၵွပ်ႈၼၼ်လႄႈ လွင်ႈဢၼ်တြႃးၼႂ်းဝၢၼ်ႈၼႂ်းမိူင်းၼႆႉတႄႉၵေႃႈ ႁဝ်းၶႃႈပၵ်းတႃပိုတ်ႇတူၺ်းႁေ တေဢွၵ်ႇၶၢဝ်ႇပၼ်ၶိုတ်းၶိုတ်းတၼ်းတၼ်းယူႇ။ ၵူၼ်းဝၢၼ်ႈၵူၼ်းမိူင်းႁဝ်းၶႃႈၵေႃႈ ႁူလႅတ်းတႃလႅတ်း ထုၵ်ႇလီႁဵတ်းၸိူင်ႉႁိုဝ်ၼႆၼၼ်ႉၶႃႈၼႃႇၼေႃႈ။ ဢေႃႈၶႃႈ ဢေႃႈၶႃႈ ဢေႃႈၶႃႈ။ ယိၼ်းၸူမ်းၶႃႈ ၽူႈၵုမ်းထတ်းၶႃႈ။ ပုၼ်ႈတႃႇဝၼ်းမိူဝ်ႈၼႆႉ တေၽူႈၵုမ်းထတ်းႁဝ်းၶႃႈ ပၼ်ၶၢဝ်းယၢမ်းႁေမႃး တေႃႇၸွႆႈတွပ်ႇပၼ်ႁဝ်းၶႃႈ။ ၶႃႈ ယိၼ်းၸူမ်းၶႃႈ ယိၼ်းၸူမ်းၶႃႈ။ ၶႃႈ မႂ်ႇသုင်ၶႃႈ။